မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တွၼ်ႈၵၢၼ်ဢပုမ်ႇသွၼ်ၸႂ် ယိင်းႁိူၼ်းၶမ်းလႅင်းႁဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ ႁူပ်ႉထူပ်းၵၼ်တင်းၶႃႈႁဝ်း ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 လိူၼ်ထူၼ်ႈ 10 ပီၶရိတ်ႉ 2020 ၼႆၶႃႈၼေႃႈ။ ပီတႆးႁဝ်းၶႃႈ 2114 ပီ သႃႇသၼႃႇၶမ်းၽြႃးပဵၼ်ၸဝ်ႈ 2564 လႄႈ မိူဝ်ႈၼႆႉမႅၼ်ႈၺႃး လိူၼ် 11 မႂ်ႇ 4 ၶမ်ႈ ပဵၼ်ဝၼ်းဢင်းၵၢၼ်းၼႆၶႃႈ။ ယူႇၸွမ်းၵၼ်တီႈၼႆႈ မိူဝ်ႈၼႆႉႁဝ်းလဵၼ်ႈတၢင်းလဵၼ်ႈမႂ်ႇၶႃႈၼႃႇ တၢင်းလဵၼ်ႈမႂ်ႇ ဢၼ်တီႈလၢတ်ႈဝႃႈ ႁဝ်းပွႆႇလၢႆႉၾ်တီႈလဵဝ်သေလႄႈ ႁႂ်ႈမၼ်းၵႂႃႇတင်းသၢမ်တီႈၼၼ်ႉၶႃႈၼေႃႈ။ မိူဝ်ႈၼႆႉႁဝ်းၸၢမ်းတူၺ်းဢၼ်ၼၼ်ႉၶႃႈၼႃႇ။ ၵူၺ်းၵႃႈ ဢမ်ႇႁူႉဝႃႈ ၸွင်ႇမၼ်းတေၵႂႃႇလႆႈလီ ၸွင်ႇသဵင်မၼ်းတေၶႅမ်ႉ ဢူၺ်း တူၵ်းၸႂ်မိုဝ်းတူဝ်ၸဝ်ႈၵဝ်ႇ ၸွင်ႇသဵင်မၼ်းတေၶႅမ်ႉ ၸွင်ႇမၼ်းတေၵႂႃႇလႆႈလီ ယဝ်ႉၵေႃႈ ၼႃႈတႃႁၢင်ႈၽၢင်ပဵၼ်ႁိုဝ်ၽွင်ႈၼႆၶႃႈၼေႃႈ။ ၸွင်ႇမၼ်းမိူၼ်ၵၼ်တင်းဢၼ်တီႈႁဝ်းႁဵတ်းလၢႆႉၾ်တီႈၼႂ်းဢၼ်ၵဝ်ႇဢၼ်လဵဝ်သေလႄႈ သျႄးၵႂႃႇၼၼ်ႉႁႃႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တူၺ်းယူႇ ပၼ်ဢဵၼ်ပၼ်ႁႅင်းယူႇၼႆၵေႃႈ ၸွႆႈပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ မိူဝ်ႈလဵဝ်ၼႆႉ ပိုၼ်ပွႆႇတၢင်းၾဵတ်ႉပုၵ်ႉ ယဝ်ႉၵေႃႈတၢင်းၾဵတ်ႉပုၵ်ႉ သျၢၼ်းလေႇတီႇမိတ်ႉယူႇ ဢၼ်ပဵၼ်သုၼ်ႇတူဝ်ၼၼ်ႉၶႃႈၼႃႇၼေႃႈ ၼႃႈၾဵတ်ႉ ယဝ်ႉၵေႃႈတၢင်းၼႃႈပဵတ်ႉၶႃႈ ယဝ်ႉၵေႃႈတၢင်းၼႂ်းယူႇတုပ်ႉၼႆၶႃႈၼေႃႈ ယူႇတုပ်ႉၶႃႈ ၵႂႃႇၸွမ်းၵၼ်တင်းသၢမ်ဢၼ်ၵမ်းလဵဝ်ၼႆၶႃႈၼေႃႈ။ ၸၢမ်းတူၺ်းၼႆၶႃႈဢေႃႈ။ ပေႃးဢမ်ႇၸၢမ်းတူၺ်းၵေႃႈ ဢမ်ႇႁူႉလႆႈၼႆၶႃႈ။ လႄႈ မိူဝ်ႈလဵဝ်ၶႃႈႁဝ်းတေၶႂ်ႈပိုတ်ႇပၼ်သဵင်ၵႂၢမ်းဝၢၼ် ဢၼ်မီးၸိုဝ်ႈဝႃႈ ႁဝ်းဝႅင်းၵႃႈပၼ်ႇၵွင်ၼႆၶႃႈဢေႃႈ။ ၾၢၵ်ႇတွၼ်ႈထိုင်ပီႈၼွင်ႉၽူႈငိၼ်းထွမ်ႇႁဝ်းၶႃႈ တင်းသဵင်ႈၼႆၶႃႈၼႃႇ။ ၵႃႈပၼ်ႇၵွင်ၸွမ်းၵၼ်ၼႆၶႃႈ။ ထွမ်ႇတူၺ်းၶႃႈၼႃႇ။ မႃး မႃး မႃးလႄႈ ၼွင်ႉယိင်းဢိူၺ်း၊ မႃး မႃး မႃးလႄႈ ယိင်းဢွၼ်ႇဢိူၺ်း။ မွၵ်ႇယၢင်ႇၸၢင်ႈပႆ ပဵၼ်မွၵ်ႇတၢင်းၽႃႉ တၢင်းလီတၢင်းၸၢတ်ႈ ၸိုင်ႈၸႂ်တႆး လုင်းၶူဝ်တႆးလႄႈ ပွႆးဝၼ်းတႆး လုင်းၶူဝ်တႆးလႄႈ ပီမႂ်ႇတႆး ၶေႃသူလွင်ႈယိၼ်းသဵင်ၵႂၢင်တႆး မႃးလႄႈ ၵႃႈပၼ်ႇၵွင်။ ၸွမ်း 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 ပႄႇပီႈၸၢႆးဢိူၺ်း၊ ၸွမ်း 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 ပႄႇၸၢႆးမႃးဢိူၺ်း။ ထုၵ်ႇၶုင်မႅၼ်ႈ ၸႂ်ပဵၼ်သဵင်ၵႂၢင်တႆး ႁၢင်ႈၵႃႈၸပ်းၶဝ်ႈ ယႃႇပၼ်ယဵၼ်ဝႆႉ။ ႁႂ်ႈမေႃပၼ်လႄႈ ပွႆးဝၼ်းတႆး ႁႂ်ႈမေႃပၼ်လႄႈ ပီမႂ်ႇတႆး ၶေႃသူပီႈၸၢႆး ႁႂ်ႈၶွင်တႆး ယိင်းပႄႇၵႃႈပၼ်ႇၵွင်။ ၸၢတ်ႈၵူၼ်းတႆးလႄႈ လုၵ်ႈမႄႈတႆး သွၼ်လိၵ်ႈတႆးလႄႈ လုၵ်ႈမႄႈတႆး ယႃႇပေလိုမ်းမွင်းႁႂ်ႈပိူၼ်ႈတႆးၼႃႇ။ ႁဝ်းဝႆႉၵႃႈပၼ်ႇၵွင် မိူဝ်ႈၵႂႃႇတႆးလႄႈ လုၵ်ႈမႄႈတႆး သိုပ်ႇၵႂႃႇတႆးလႄႈ လုၵ်ႈမႄႈတႆး ယႃႇပေလိုမ်းႁဝ်း ႁဝ်းၶိုၼ်းတႆး မႃး မႃး ႁဝ်းဝႆႉၵႃႈပၼ်ႇၵွင်။ မႃး မႃး မႃးလႄႈ ၼွင်ႉယိင်းဢိူၺ်း၊ မႃး မႃး မႃးလႄႈ ယိင်းဢွၼ်ႇဢိူၺ်း။ မွၵ်ႇယၢင်ႇၸၢင်ႈပႆ ပဵၼ်မွၵ်ႇတၢင်းၽႃႉ ႁၢင်ႈလီႁၢင်ႈၸၢတ်ႈ ၸိုင်ႈၸႂ်တႆး လုင်းၶူဝ်တႆးလႄႈ ပွႆးဝၼ်းတႆး လုင်းၶူဝ်တႆးလႄႈ ပီမႂ်ႇတႆး ၶေႃသူလွင်ႈယိၼ်းသဵင်ၵႂၢင်တႆး မႃးလႄႈ ၵႃႈပၼ်ႇၵွင်။ ၸွမ်း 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 ပႄႇပီႈၸၢႆးဢိူၺ်း၊ ၸွမ်း မႃးၸပ်းၶဝ်ႈ ယႃႇပၼ်ယဵၼ်ဝႆႉ ႁႂ်ႈမေႃပၼ်လႄႈ ပွႆးဝၢင်းၸႂ် ႁႂ်ႈမေႃပၼ်လႄႈ တီႈမႂ်ႇၸႂ် ပေႃးသူတီႈၸႂ် ႁႂ်ႈၶဝ်ႈၸႂ် ယိၼ်းၸႂ်ၵႃႈပၼ်ၵေႃႈ ၸႂ်ၶုၼ်တႆးလႄႈ လုၵ်ႈမႄႈတႆး သူၼ်လိၵ်ႈတႆးလႄႈ လုၵ်ႈမႄႈတႆး ယႃႇပေလိုမ်းႁဝ်းၶိူဝ်းတႆး မႃး မႃး ႁဝ်းၵႃႈပၼ်ၵေႃႈ ၶိူဝ်းတႆးႁဝ်း ၶိူဝ်းတႆး ၶိူဝ်းတႆးႁဝ်း ၶိူဝ်းတႆး ယႃႇပေလိုမ်းႁဝ်းၶိူဝ်းတႆး မႃး မႃး ႁဝ်းၵႃႈပၼ်ၵေႃႈ ၸႂ်ၶုၼ်တႆးလႄႈ လုၵ်ႈမႄႈတႆး သူၼ်လိၵ်ႈတႆးလႄႈ လုၵ်ႈမႄႈတႆး ယႃႇပေလိုမ်းႁဝ်းႁၵ်ႉၶိူဝ်းတႆး မႃး မႃး ႁဝ်းၵႃႈပၼ်ၵေႃႈ ဝၢဝ်း ဢေႃႈၶႃႈ သဵင်ၵေႃႈ မွၼ်းယဝ်ႉ တူဝ်ၵႂႃႇလီငၢမ်းၼႆၶႃႈၼေႃႈ။ ပဵၼ်ႁိုဝ်ၽွင်ႈၶႃႈ တွင်ႈတၵ်ႉမႂ်ႇသုင် ပီႈၼွင်ႉၶဝ် တီႈယိၼ်းထွမ်ႇၵၼ် တၢင်းၾဵတ်ႉပုၵ်ႉ ယဝ်ႉၵေႃႈ တၢင်းပဵတ်ႉၶျ်ၼႆၶႃႈၼေႃႈ ယဝ်ႉၵေႃႈ တၢင်းယူႇထုပ်ႉ ၵူႈၵေႃႉၵူႈၵူၼ်းၶႃႈ။ ယူႇၸွမ်းၵၼ် ဝၼ်းမိူဝ်ႈၼႆႉၵေႃႈ တေၶႂ်ႈဢဝ် ဢပုမ်ႇသွၼ်ၸႂ်ဢၼ်ၼိုင်ႈ မႃးၽၢၵ်ႇၶႃႈၼႃႈ။ ဢပုမ်ႇဢၼ်ၼႆႉ ၶႃႈဢၢၼ်ႇယဝ်ႉ မၼ်း တေလႆႈဝႃႈႁိုဝ် မၼ်းသွၼ်ၸႂ်ႁဝ်းလႆႈလီတႄႉတႄႉၶႃႈၼႃႈ ပေႃးမေႃဢဝ်ၼႆၶႃႈၼေႃႈ။ ႁူဝ်ၶေႃႈဢပုမ်ႇႁဝ်းၶႃႈ မီးၸိုဝ်ႈဝႃႈ သၢင်ႇသီႈ သိူဝ် လႄႈတင်း မႃလိၼ် ၼႆၶႃႈဢေႃႈ။ တီႈတေဢဝ်မႃးၽၢၵ်ႇတွၼ်ႈၵၼ် ဝၼ်းမိူဝ်ႈၼႆႉၶႃႈၼႃႈ။ လႄႈ ယၢမ်းလဵဝ် ၸူဝ်ႈၵႃႈႁဝ်းၶႃႈ ပီႈၼွင်ႉ ဢမ်ႇပႆႇၵႂႃႇငိၼ်းထွမ်ႇဢပုမ်ႇၼၼ်ႉၼႆ ဢွၼ်တၢင်းသုတ်း ဢၼ်ႁဝ်းၶႃႈၶဝ် လိုမ်းဢမ်ႇလႆႈၼႆၵေႃႈ ပဵၼ်ၸဝ်ႈတႃႇၼ တွၼ်ႈၵၢၼ်ဢပုမ်ႇသွၼ်ၸႂ်ႁဝ်းၶႃႈ တိုၵ်ႉယႃႉယႃ ဝူင်းဝၼ်း ဝဵင်းတူၼ်ႈတီးႁဝ်းၶႃႈၼႆၶႃႈဢေႃႈ။ ဢၼ်လႆႈၵမ်ႉၸွႆႈထႅမ်မႃးပၼ် ပုၼ်ႈတႃႇ ၵႃႈၾႆး ၵႃႈဢိၼ်ႇထႃႇၼႅတ်ႉ လၢႆလွင်ႈလၢႆဢၼ် တႃႇႁႂ်ႈယိင်းႁိူၼ်းၶမ်း လႆႈမႃးႁူပ်ႉထူပ်းပီႈၼွင်ႉ ၽူႈငိၼ်းထွမ်ႇႁဝ်းၶဝ် ဢမ်ႇမီးလွင်ႈၶွင်ႉၶမ်ၼၼ်ႉၶႃႈၼႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပေႃးဝႃႈ တူဝ်ၸဝ်ႈၵဝ်ႇ ဝႅၵ်ႇႁၢမ်ႁင်းၵူၺ်းၼႆ မၼ်းၵေႃႈၶႂ်ႈၼၵ်းႁႅင်းဝႆႉဢိတ်းၼိုင်ႈလႄႈ ႁူဝ်ၵေႃႈ ပေႃးၶႂ်ႈလွၵ်ႇၶႂ်ႈပွင်းၶႃႈၼႃႈ။ ၵူၺ်းၵႃႈ မိူဝ်ႈလဵဝ် မီးတိုၵ်ႉယႃႉဝူင်းဝၼ်းႁဝ်းၶႃႈ မႃးႁၢမ်ၸွႆႈ ပီႈႁၢမ်ငဝ်ႈ ၼွင်ႉႁၢမ်ပၢႆၼႆၶႃႈဝႃႈ။ ၵူၺ်းၵႃႈဝႃႈ ဝူင်းဝၼ်းႁဝ်းၶႃႈၼႆၵေႃႈ သမ်ႉလၢတ်ႈဝႃႈ မိူဝ်းၼႃႈမႃး ၼင်ႇႁိုဝ်ႁိူၼ်းၶမ်းတေဢမ်ႇလႆႈႁိူဝ်ႉၼႆၶႃႈၼေႃႈ တေၶတ်းၸႂ်မႃးပဵၼ်ၸဝ်ႈတႃႇၼပၼ်ၼႆၵေႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၼႆၶႃႈဢေႃႈ။ ယႃႈၵႄႈလႅတ်းၼႆၶႃႈၼေႃႈ ယႃႈၵႄႈလႅတ်း ဝူင်းဝၼ်း ဝဵင်းတူၼ်ႈတီးႁဝ်းၶႃႈၼႆၶႃႈ။ ဢၼ်ၼႆႉပဵၼ်ထူင်ဢၼ်ၵဝ်ႇၶႃႈ လုၵ်ႉတီႈထူင်ဢၼ်ၵဝ်ႇ ပဵၼ်ၸေႈၸိူင်ႉၼႆၼႆႁေ မိူဝ်ႈလဵဝ် ႁဵတ်းဢွၵ်ႇမႃး ထူင်ဢၼ်မႂ်ႇၸိူင်ႉၼႆၼႆၶႃႈၼေႃႈ။ ဝၢဝ်း တူၺ်းလႆႈယဝ်ႉ တူၺ်းလႆႈယဝ်ႉ ဢူဝ်းႁူဝ်း တူဝ်လိၵ်ႈမၼ်းၵေႃႈ ဢမ်ႇပိၼ်ႈၽူၼ်ၼေႃႈ။ မိူဝ်ႈတႄႇၼႆႉ ႁဝ်းတင်းတိုၵ်ႉမႆႈၸႂ်ယူႇဝႃႈ တူဝ်လိၵ်ႈတေပိၼ်ႈၽူၼ်ၸိူင်ႉၼႆဢႃႈ ဝႃႈပီႈၼွင်ႉၶဝ် တေဢမ်ႇဢၢၼ်ႇလႆႈတူဝ်လိၵ်ႈယူႇၼႆ။ တူၺ်း ပေႃးတူၺ်းၸိူင်ႉၼႆလႆႈၵေႃႈ ဢၢၼ်ႇလႆႈၶႃႈၼေႃႈ။ ယႃႈၵႄႈလႅတ်း ဢူဝ်ႇၶေႇ မီးတၢင်းသိူဝ်းၸႂ်တႄႉၼၼ်ႉယဝ်ႉၼႆၶႃႈ။ ဢူၺ်း လိုမ်းၵႂႃႇတူၺ်းတၢင်းႁၼ်ထိုင် ၶႂၢင်းဝၼ်းဢိၼ်ႇၶႃႈၼႃႈ၊ တၢင်းႁၼ်ထိုင်မႃးယဝ်ႉ တင်းၼမ်တင်းလၢႆ ႁၢင်ႈလီတႄႉယဝ်ႉၼႆၶႃႈဝႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ လီထွမ်ႇတႄႉၶႃႈ ชัดแจ๋วครับผม မႂ်ႇသုင်ၵၢင်ၶမ်ႈၶႃႈ။ ၶႂ်ႈဢပုမ်ႇတၢင်းႁၵ်ႉၶႃႈလႄႈဝႃႈ။ ဢူၺ်း ဢပုမ်ႇတၢင်းႁၵ်ႉၼႆႉ ႁဝ်းပႆႇၶႂ်ႈၶႂ်ႈ ပေႃးႁဝ်းၶႂ်ႈၼႆ ႁဝ်းၵူဝ်လႆႈႁႆႈ ႁဝ်းပႆႇမီးၵေႃႉမႃးၸဵတ်ႉၼမ်ႉတႃ။ ဝႃႈလဵၼ်ႈ ဝႃႈလဵၼ်ႈ ႁဝ်းဢမ်ႇမီးၽႃႈၸဵတ်ႉၼမ်ႉတႃဝႆႉႁိမ်းၼႆႉ ၵမ်းမႃး ပေႃးႁဝ်းႁႆႈၼႆ ၼမ်ႉတႃၼႆႉ တေယွႆႉတူၵ်းၸွမ်းၸိူဝ်းၼႆႉၵေႃႈ ၵမ်းမႃး ၵူဝ်ၶွမ်း ၵူဝ်ၾူၼ်းယမ် ၵူဝ်မၼ်းလႅဝ်။ ၽႂ်မႃးတၵ်ႉၶႃႈၼႆႉဢႃႈ ဝႃႈမႂ်ႇသုင်ၼွင်ႉမူၶၢဝ်ၼူၼ်း ဝႃႈဢမ်ႇၸႂ်ႈမူၶၢဝ်ၼူၼ်းၶႃႈ ႁိူၼ်းၶမ်းလႅင်းၶႃႈ ႁိူၼ်းၶမ်းလႅင်း။ မူၶၢဝ်ၼူၼ်းၼႆႉ ပဵၼ်ဢူၺ်းၵေႃႉႁဝ်း ပဵၼ်ပီႈသၢဝ်ႁဝ်းၶႃႈ ဢေႃႈ ႁဝ်းပဵၼ်ၼွင်ႉသၢဝ်ၶႃႈၼႃႈ ႁိူၼ်းၶမ်းလႅင်းၼႆၶႃႈ။ ပေႃးဝႃႈ ဢမ်ႇၶႂ်ႈပႃးလႅင်း မၼ်းၵေႃႈ ႁိူၼ်းၶမ်းလၢႆလၢႆၵေႃႈလႆႈ၊ တေဝႃႈ ႁိူၼ်းၶႃးၼႆၵေႃႈလႆႈ ၵမ်ၸႂ်ၶႃႈၼႃႈ။ ႁွင်ႉပီႈ ႁွင်ႉၼွင်ႉ ႁွင်ႉပႃႈ ၵမ်ၸႂ်ၶႂ်ႈႁွင်ႉၶႃႈ ႁွင်ႉလႆႈယူႇၶႃႈ။ ယဝ်ႉၵေႃႈ သဵင်ၵႂၢမ်းမၼ်း ဢမ်ႇပေႃးပီႇၶႃႈ။ ႁိူဝ်ႉ သဵင်ၵႂၢမ်းဢမ်ႇပေႃးပီႇၼႆႉ ဝႃႈလႃႈၵေႃႈ မိူဝ်ႈၵႆႈၼႆႉ ႁဝ်းလိုမ်းၶီႇ ႁဝ်းလိုမ်းဝၢႆႇလမ်းၽူင်း ၶိူင်ႈၶၢၵ်ႈသဵင်မၼ်း မႃးႁႃပီႈၼွင်ႉၶဝ် ႁဝ်းလႆႈငိၼ်းပီႇလီၼႃႇၼႃႇ။ သဵင်ၵႂၢမ်းၵူၼ်းၼႃႇ သဵင်ၵႂၢမ်းၽွင်ႉဢႃႈ လႆႈဢမ်ႇႁူႉၶႃႈၼေႃႈ။ ယဝ်ႉၵေႃႈ မီးပီႈၼွင်ႉၶဝ် တၵ်ႉၵၼ်ၶဝ်ႈမႃး မႂ်ႇသုင်ၶႃႈ ဝႃႈပီႈၼွင်ႉမိူင်းသူႈၵေႃႈမႃးယဝ်ႉ။ ယဝ်ႉၵေႃႈ ပီႈၼွင်ႉတၢင်းလႂ်လၢႆလၢႆ တေဢမ်ႇႁူႉၶႃႈ။ ဢူဝ်ႇၶေႇ ပႂ်ႉထွမ်ႇယူႇၶႃႈဝႃႈ ၵေႃႈတူၵ်းတၵ်ႉၵၼ်ၶဝ်ႈမႃးတင်းၼမ်ယဝ်ႉၼႆၶႃႈၼေႃႈ။ ဢူၺ်း မိူဝ်ႈၼႆႉ ႁဝ်းမီးတၢင်းသိူဝ်းၸႂ် ၸွမ်းတၢင်းလဵၼ်ႈမႂ်ႇႁဝ်းတႄႉၼၼ်ႉယဝ်ႉ။ မၼ်းတေမီးတူဝ်လိၵ်ႈလၢႆလၢႆ တၢင်းတႂ်ႈၼႆႉပႃး ႁဝ်းၶႂ်ႈသႂ်ႇလိၵ်ႈသင်ထႅင်ႈၼႆၵေႃႈလႆႈ။ မိူဝ်ႈလဵဝ်ၼႆႉ တိုၵ်ႉသႂ်ႇဝႆႉ လိၵ်ႈတႆး လိၵ်ႈထႆး ယဝ်ႉၵေႃႈ တင်းလိၵ်ႈမၢၼ်ႈ သၢမ်မဵဝ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ မီးပီႈၼွင်ႉတႆးႁဝ်းၶႃႈ ဢၼ်လၢတ်ႈၵၼ်ၶဝ်ႈမႃးဝႃႈ ႁဝ်းဢမ်ႇမေႃလိၵ်ႈတႆးၶႃႈ ဢၼ်ဝႃႈၼၼ်ႉၶႃႈၼေႃႈ။ ၵေႃႈဢီးလူၵၼ်ယူႇၶႃႈဢေႃႈ ဢမ်ႇၸၢင်ႈႁဵတ်းႁိုဝ်။ ပေႃးၸိူင်ႉၼၼ်ၵေႃႈ ပေႃးဝႃႈႁဝ်းတၼ်းတၼ်းၼႆၶႃႈၼေႃႈ ဝႆႉၶၢဝ်းယၢမ်းႁႂ်ႈလႄႈ ၶတ်းၸႂ်ႁဵၼ်းလိၵ်ႈတႆးႁဝ်းဢိတ်းၼိုင်ႈၶႃႈလႄႈၼႆၼေႃႈ။ ပဵၼ်တႆးမႃးၼိုင်ႈၵေႃႉ ႁဝ်းဢမ်ႇမေႃလိၵ်ႈပိူၼ်ႈၵေႃႈ ႁဝ်းထုၵ်ႇလီမေႃလိၵ်ႈႁဝ်းၶႃႈၼႃႇ။ ပေႃးႁဝ်းမေႃလိၵ်ႈတႆးႁဝ်းၼႆၸိုင် ႁဝ်းပီႈၼွင်ႉၵပ်းသိုပ်ႇႁႃၵၼ် လၢတ်ႈတေႃႇၵၼ်ၵေႃႈတေငၢႆႈၼႆၶႃႈဢေႃႈ။ ၶတ်းၸႂ်ၶႃႈ ဢမ်ႇလႆႈၼႄးၽႂ်ၶႃႈၼႃႇ။ ႁဝ်းလၢတ်ႈ ႁဝ်းမႃးပၼ်ႁႅင်းၸႂ်ၵၼ်ၶႃႈဢေႃႈဝႃႈ မိူဝ်ႈၼႆႉႁဝ်းဢမ်ႇပႆႇမေႃၵေႃႈ ဢမ်ႇပဵၼ်သင်။ တၢင်းႁူႉပိင်ႇၺႃႇၼႆႉ မၼ်းတူၵ်းလိုၼ်းၼႆၶႃႈ။ ႁဵၼ်းဢဝ်ၵႂႃႇလွႆးလွႆး ႁဵၼ်းဢဝ်မိူဝ်ႈလႂ်ၵေႃႈလႆႈၼၼ်ႉၶႃႈၼႃႇၼေႃႈ။ ပေႃးမီးၶၢဝ်းယၢမ်းတၼ်းၼႆၵေႃႈ ႁဵၼ်းဢဝ်လိၵ်ႈတႆးႁဝ်းဢိတ်းၶႃႈၼႃႇ။ ငၢႆႈဝႃႈငၢႆႈ ငၢႆႈဝႃႈငၢႆႈၼၼ်ႉၼေႃႈၶႃႈ။ တူဝ်မႄႈလိၵ်ႈတႆးဢွၼ်ႇႁဝ်းၵေႃႈမီး 19 တူဝ်၊ တူၼ်းသဵင်ႁဝ်းၵေႃႈမီးႁူၵ်းတူၼ်းၼႆၶႃႈၼေႃႈ။ မႄႈၵပ်းငဝ်ႈႁဝ်းၶႃႈၵေႃႈမီး 10 တူဝ်ၵူၺ်းၶႃႈ။ ပေႃးႁဝ်းမေႃၸိူဝ်းၼၼ်ႉယဝ်ႉၼႆ ႁဝ်းၵေႃႈၸင်ႇၵွႆႈၵႂႃႇထႅင်ႈတူဝ်ၽႅတ်ႉ သဵင်လင် သဵင်ၶၢတ်ႇ သိုပ်ႇၵႂႃႇထႅင်ႈတၢင်းၼႃႈၼၼ်ႉၶႃႈၼႃႇၼေႃႈ။ ငၢႆႈၼႃႇၶႃႈ။ ၵေႃႈ မိူဝ်ႈဢွၼ်တၢင်းၶႃႈႁဝ်းတင်းမႃးႁဵတ်းပၼ်တွၼ်ႈၵၢၼ်သွၼ်လိၵ်ႈတႆးၼေႃႈ တီႈၼႂ်းယူႇထုပ်ႉ ယဝ်ႉၵေႃႈတီႈၼႂ်းပဵတ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸူဝ်ႈၶၢဝ်းၼႆႉ ယွၼ်ႉပိူဝ်ႈဝႃႈ ၼႃႈၵၢၼ်တႃငၢၼ်းၵေႃႈၼမ်ဢိတ်းၼိုင်ႈ ၵၢၼ်ယၢင်ႇတႄႉၵေႃႈ ဢမ်ႇႁူႉ ၵၢၼ်ဢမ်ႇလႆႈလွင်ႈလႆႈတႃၼၼ်ႉၼႃႇၼေႃႈ။ ၽူႈယိင်းၼႆႉ ၵၢၼ်ၼမ်တႄႉ ၸိၵ်းၶိၵ်ႉၸွၵ်းၶွၵ်း ယွၼ်ႉၼၼ်လႄႈ ဢမ်ႇပႆႇလႆႈမႃးသွၼ်လိၵ်ႈတႆးၶႃႈၼႃႇ။ ၸိူဝ်းဢၼ်ႁဵၼ်းလိၵ်ႈတႆးဝႆႉတၢင်းၼႃႈ ဢၼ်ပူၼ်ႉမႃးၸိူဝ်းၼၼ်ႉၵေႃႈ ၶႃႈထၢင်ႇလႆႈလိုမ်းမူတ်းယဝ်ႉ လိုမ်းမူတ်းယဝ်ႉၵေႃႈ ဢမ်ႇႁူႉၼႆၶႃႈၼေႃႈ။ ယႃႇပေၼႅတ်ႈလိုမ်းၶႃႈၼႃႇ။ မိူဝ်ႈလဵဝ်ၼႆႉ မေႃသွၼ်တင်းတိုၵ်ႉ သုၵ်ႉသၵ်ႉဢိတ်းၼိုင်ႈလႄႈ ပႆႇတၼ်းမႃး ယဝ်ႉၵေႃႈ ပေႃးဝႃႈတၼ်းတၼ်းၼႆၵေႃႈ တေၶိုၼ်းပွၵ်ႈမႃးၶိုၼ်းယူႇၼႆၶႃႈၼႃႇ။ ဢူဝ်ႇၶေႇ မႂ်ႇသုင်ၶႃႈ ၶႅမ်ႉတႄႉဢေႃႈၶႃႈ ၼႆၶႃႈဝႃႈ။ ၶႅမ်ႉတႄႉႁိုဝ် ၶႅမ်ႉလဵၼ်ႈႁိုဝ်တႄႉၵေႃႈ ဢမ်ႇႁူႉ လၢတ်ႈလဵၼ်ႈၵေႃႈၸူမ်း လၢတ်ႈလူမ်းၵေႃႈယုမ်ႇၵမ်းလဵဝ်ၶႃႈ။ ဢူၺ်း တၢင်းႁၼ်ထိုင်ၵေႃႉၼႆႉၵေႃႈ ၶိုၼ်ႈမႃးတီႈၼႆႈၵမ်းလဵဝ်။ ဢူၺ်း လႆႈၸႂ် လႆႈၸႂ် လႆႈၸႂ်ၶွင်လဵၼ်ႈမႂ်ႇဢၼ်ၼၼ်ႉၼႃႇ။ တေမီးၸိူင်ႉၼႆ တေမီးၸိူင်ႉၼႆ။ จะเรียนที่ไหนคะ ภาษาไทย ဝႃႈ။ ဢၼ်ၼႆႉ ပေႃးႁဝ်းတဵၵ်းသႂ်ႇတီႈၸိုဝ်ႈၼၼ်ႉၼႆ မၼ်းတေၶိုၼ်ႈမႃးၼႆ။ ဢူၺ်း တၢႆလႃႈ ၵူၺ်းၵႃႈ ႁၢင်ႈပရူဝ်ႇၾၢႆႇၼႆႉ ႁဝ်းသႂ်ႇဢၼ်မၼ်းလီတူၺ်းဢိတ်းၼေႃႈၼေႃႈ၊ ယႃႇပေသႂ်ႇဢၼ်ႁၢင်ႈၸႃႉၸိူင်ႉၼၼ်။ ၵူၼ်းတူၺ်းႁၼ်ၼႆ ပိူၼ်ႈတေတူၵ်းၸႂ်ၶႃႈဢေႃႈ။ ၼႆႉသမ်ႉဝႃႈ ၵူဝ်ၸၢႆးၼႆၶႃႈ။ လိၵ်ႈတႆးတႄႉမေႃယူႇဢႃႈ၊ ၵူၺ်းၵႃႈဝႃႈ သမ်ႉတႅမ်ႈဢမ်ႇလႆႈ သမ်ႉဝႃႈၼႆ။ ဢမ်ႇၼၼ်ၵေႃႈ ၼႂ်းၾူၼ်းတႅမ်ႈဢမ်ႇလႆႈၶႃႈႁိုဝ်ၼေႃႈ။ ပေႃးဝႃႈ ႁိုဝ်ဝၼ်းဝၼ်း ႁဝ်းၵွႆႈမႃးႁဵတ်းပၼ်လၢႆးသႂ်ႇၾွၼ်ႉတႆးၼႂ်းၾူၼ်းၼႆၶႃႈ။ ဢူဝ်းႁူဝ်း ပေႃးထၢင်ႇဝႃႈမၼ်းၵတ်ႉၼႃႇၼႆ ၶႃႈၵေႃႈဢမ်ႇၵတ်ႉၶႃႈၼႃႇ။ ၵူၺ်းၵႃႈဝႃႈ ၶႃႈလၢမ်းလိမ်းသႂ်ႇႁေၵေႃႈ မၼ်းလႆႈၵေႃႈၶႃႈ။ မိူဝ်ႈလဵဝ် လိၵ်ႈတႆးဢၼ်ၶႃႈတႅမ်ႈဝႆႉၼႆႉ မၼ်းပဵၼ်လိၵ်ႈတႆးယူႇၼီႇၶူတ်ႉၶႃႈၼေႃႈ။ ၶႃႈသိုဝ်ႉၾူၼ်းမႃးမႂ်ႇ ၵွပ်ႈပိူဝ်ႈဝႃႈ ဝၼ်းၼၼ်ႉၼႆႉ ၶႃႈၵႂႃႇလဵၼ်ႈၼမ်ႉႁေလႄႈ ၶႃႈတူၵ်းၼမ်ႉ တင်းၵူၼ်းတင်းၾူၼ်းတူၵ်းၼမ်ႉၵႂႃႇၸွမ်းၵၼ် ယဝ်ႉၵေႃႈ ၶိုၼ်းၵႂႃႇသိုဝ်ႉၾူၼ်းမႂ်ႇမႃးထႅင်ႈႁူၺ်ႇၼိုင်ႈ။ ၵမ်းၼႆႉ ပေႃးဝႃႈႁဝ်းမီးၾူၼ်းယဝ်ႉၼႆၵေႃႈ လူဝ်ႇလႆႈသႂ်ႇလိၵ်ႈတႆးၼၼ်ႉၶႃႈၼေႃႈ။ ၵေႃႈၶတ်းၸႂ်ၵႂႃႇသိုဝ်ႉ ၵႂႃႇသိုဝ်ႉၾူၼ်းမႃး ယဝ်ႉၵေႃႈမႃးႁႃလိၵ်ႈတႆး တႃႇတေသႂ်ႇမၼ်းၼႆၵေႃႈ သႂ်ႇၵႂႃႇႁင်းၵူၺ်းၵေႃႈ မေႃသႂ်ႇၵႂႃႇၶႃႈၼႃႇ။ ၶႃႈပဵၼ်ၵူၼ်းမေႃလၢမ်းၶႃႈ လၢမ်းလိမ်း လၢမ်းလိမ်းၼႃႇ။ ၼႄႈ ၼွင်ႉသၢဝ်ႁဝ်းမႃးယဝ်ႉၼႃႇ ၼွင်ႉၶမ်းၼေႃႇ တေႃႇႁၼ်ၼႄ တၢင်းႁၼ်ထိုင်တူဝ်ၸဝ်ႈၵဝ်ႇၶိုၼ်ႈယဝ်ႉၼႃႇ။ ပေႃးၸိူင်ႉၼၼ်ၼႆ ၽႂ်တီႈတႅမ်ႈလိၵ်ႈ တၢင်းႁၼ်ထိုင်မႃးၵႃႈၼႆႉၼႆ လူဝ်ႇလႆႈၶတ်းၸႂ်တႅမ်ႈႁႂ်ႈပီႈပီႈ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ဢၢႆပိူၼ်ႈၼႃႇ။ ၵေႃႈလႆႈ ၽႂ်တီႈမႃးလၢတ်ႈႁၵ်ႉႁဝ်းၼႃႇ ႁဝ်းတေတဵၵ်းႁႂ်ႈၸိူင်ႉၼႆၵေႃႈ ႁႂ်ႈၶိုၼ်ႈမႃးၼိူဝ်ၼႆႉ ႁႂ်ႈပိူၼ်ႈႁၼ်တင်းဝၢၼ်ႈတင်းမိူင်း ပဵၼ်သၢၵ်ႈသေႇပၼ်ႁဝ်း။ ဢူဝ်ႇၶေႇ ၶမ်ႈၼႆႉ ႁဝ်းမီးတၢင်းသိူဝ်းၸႂ်ၶႃႈ ယွၼ်ႉပိူဝ်ႈႁဝ်းလႆႈတၢင်းလဵၼ်ႈမႂ်ႇၼၼ်ႉၼႃႇ။ တႃႇတေလႆႈတၢင်းလဵၼ်ႈမႂ်ႇဢၼ်ၼႆႉမႃးၼႆႉ ႁဝ်းလႆႈသဵင်ႈငိုၼ်းၵႂႃႇၵႃႈႁိုဝ်ၼႆႉႁႃႉ 40,000 ပၢႆ သဵင်ႈငိုၼ်းၵႂႃႇ 40,000 ပၢႆ။ မိူဝ်းၼႃႈမႃးၼႆႉ ႁဝ်းတေသဵင်ႈငိုၼ်း 1 လိူၼ်ၼႆႉ 40,000 ပၢႆ 40,000 ပၢႆ ဢမ်ႇၸႂ်ႈၵေႃႈ ႁဝ်းဝႆႉဝႃႈ သွၼ်ငၢႆႈငၢႆႈဝႃႈ 1 လိူၼ် 50,000 ၼႆလႄႈၼေႃႈ။ ၵႃႈတၢင်းလဵၼ်ႈဢၼ်ၼႆႉဢႃႈ ႁဝ်းလႆႈသိုဝ်ႉဢဝ်ၼႃႇ လိူၼ် 50,000 ဢၼ်ၼႆႉ ပႆႇမီးၸဝ်ႈတႃႇၼႃႈၶႃႈ။ တေၵႂႃႇသွၵ်ႈႁႃၵွၼ်ႇဝႃႈ ပေႃႈလဵင်ႉတၢင်းလႂ် မႄႈလဵင်ႉတၢင်းလႂ် တေႁဵတ်းၸဝ်ႈတႃႇၼႃႈ တၢင်းလဵၼ်ႈမႂ်ႇပၼ်ၼွင်ႉႁိူၼ်းၶမ်း 1 လိူၼ် 50,000 ဢမ်ႇပေႃးၼမ်ၵႃႈႁိုဝ်။ တႃႇတေလႆႈမႃးဢၼ်တေႃႈလဵဝ်ၼႆႉၶႃႈၼႃႇ ဢၼ်ႁဝ်းႁဵတ်းယူႇတေႃႈလဵဝ်ၼႆႉၶႃႈ။ ယဝ်ႉၵေႃႈ လၢတ်ႈၵၼ်ၶဝ်ႈမႃးထႅင်ႈဝႃႈ သျႄးထႃႈမႄႈၼေႃႇပီႈဝႃႈ ဢေႃႈၶႃႈ သျႄးလႆႈယူႇၶႃႈ။ ၵူၺ်းၵႃႈဝႃႈ ပဵၼ်ဢၼ်တီႈပဵၼ်တူဝ်လိၵ်ႈ သေႃႇၸီႇတႄႉ ၼႂ်းၶိူင်ႈၼႆႉ မၼ်းဢမ်ႇဢၢၼ်ႇလႆႈတိူဝ်ႉၼႃႇ။ ၶႂၢင်းပၼ်ဢိတ်းၼိုင်ႈ ႁဝ်းတေတဵၵ်းၼႄ ၸွမ်း ၼႆႉ ပေႃးပဵၼ်လိၵ်ႈသေႃႇၸီႇၼႆႉ မၼ်းတေၶိုၼ်ႈမႃးၸိူင်ႉၼႆၶႃႈ ဢၢၼ်ႇပႆႇလႆႈၵမ်းလဵဝ်။ ၵူၺ်းၵႃႈ ပေႃးပဵၼ်ယူႇၼီႇၶူတ်ႉတႄႉ ဢၢၼ်ႇလႆႈၵမ်းလဵဝ်ၶႃႈ။ ယဝ်ႉၵေႃႈ မီးၵူၼ်းမႃးဢၢမ်းထႅင်ႈယဝ်ႉ။ မႂ်ႇသုင်ၶႃႈ ပီႈၶမ်းလႅင်း သိင်ႇဝၢၼ်ႇတႄႉၶႃႈဝႃႈ။ ဢူဝ်းႁူဝ်း ဢၢမ်းၸိူင်ႉၼႆမႃး ၵမ်းႁဝ်းတေပိဝ်ၼႃႇ။ ၸၢမ်းတႅမ်ႈတူၺ်းလူးဝႃႈ တႅမ်ႈသင်လႃႇၼႆႉ။ ၼႆႉ တွင်းႁၼ်ၼႆႉ ၸၢႆးဢွင်ႇ ဢွင်ႇသင် ဢၢၼ်ႇတူၺ်း ႁဝ်းပေႃးဢၢၼ်ႇၵႃႈ။ ၶႃႈတႄႉ ပီၼႆႉ ထုၵ်ႇပိူၼ်ႈလႅၼ်ငိုၼ်းၵႂႃႇ 22 သႅၼ် ၸႂ်ဢမ်ႇလီၶႃႈဝႃႈ။ ဢူဝ်းႁူဝ်း ၼွင်ႉၵွၼ်းႁၢၼ် ပိူၼ်ႈဢၼ်တၢင်းႁၼ်ထိုင်သူၶိုၼ်ႈၼႆႉၼႃႇ ပိူၼ်ႈႁူႉတင်းမိူင်းဢဝ်ၵၼ်ၼႃႇ ၼွင်ႉၵွၼ်းႁၢၼ် ပီႈဢိူၺ်း။ ဢူၺ်း ႁဵတ်းသင်လႄႈ ပၼ်ပိူၼ်ႈလႅၼ်ငိုၼ်းၼမ်ထၢၼ်ႇၼၼ်ႉလႃႇၼႆ မႃးပၼ်ပီႈႁိူၼ်းၶမ်းလႅၼ်ၼႆၽွင်ႈ ဢိတ်းၼိုင်ႈ ပီႈဢမ်ႇလႅၼ်ၼႃႇ မႃး ပီႈလႅၼ်ႁဵတ်း မွၵ်ႈၵႃႈႁိုဝ်ဢႃႈလီ လၢတ်ႈယွၵ်ႇလဵၼ်ႈ လၢတ်ႈယွၵ်ႇလဵၼ်ႈ ပၼ်ႁႅင်းၸႂ်ၶႃႈ ၼွင်ႉၸၢႆးဢိူၺ်းပီႈ ဢမ်ႇပဵၼ်သင် ပွၵ်ႈၼႆႉ ႁဝ်းလႆႈၶၢမ်ႇတၢင်းပိူၼ်ႈလႅၼ်ၵႂႃႇ 22 သႅၼ်ၼႆၵေႃႈ ပေႃးမိူဝ်းၼႃႈမႃး ႁဝ်းတေလႆႈယိပ်းငိုၼ်း ဢၼ်ႁူဝ်ပၢၵ်ႇသႅၼ် ႁူဝ်ႁဵင်သႅၼ်မၼ်းမႃးၼႆ ႁဝ်းတေလႆႈမေႃမီးတၢင်းၾၢင်ႉသတိ ႁဝ်းတေဢမ်ႇၺႃးပိူၼ်ႈလႅၼ်လႆႈငၢႆႈငၢႆႈ ၵွပ်ႈပိူဝ်ႈႁဝ်းယၢမ်ႈၺႃးၵိၼ်ပွၵ်ႈၼိုင်ႈယဝ်ႉၼႆၶႃႈဢေႃႈ။ ၸွင်ႇၸႂ်ႈၸိူင်ႉၼၼ်ၼႄႇ။ 50,000 ဝၢတ်ႇႁႃႉ ဢမ်ႇၸႂ်ႈ 50,000 ၸၢတ်ႈၵူၺ်း 50,000 ၸၢတ်ႈ 1,000 บาทค่ะ ค่าของเล่นใหม่นี่ไง แค่ 1,000 บาทต่อเดือน ยังไม่มีเจ้าภาพนะคะ ตอนนี้เฮือนคำแบกรับไปคนเดียว ก็หนักเหมือนกันนะ ใครจะช่วยแบ่งเบาภาระก็ยินดีนะคะ อุ๊ย ใครบอกว่ามีอารมณ์เนี่ย อารมณ์ขันหรือเปล่า ไม่ใช่ โอเค แซวกันเข้าไป เย้าหยอกกันค่ะนะ น้องน้ำสาวไต เวียงรายค่ะ แซวกันเข้ามา พี่เฮือนคำแรงสวยมากเลยค่ะ ขอบคุณนะคะ มึนตึ๊บภาษาไต แต่มาเพราะนาง อุ๊ย เพราะนาง นางมารร้าย อุ๊ย ไม่ใช่นางมารร้ายนะ เขาว่าเขาจะพยายามเป็นนางอะไรดีอะ เขาไม่อยากเป็นนางเอกนะ กลัวโดนตบ ขอเป็นนางที่อยู่แบบมีความสุขก็แล้วกัน นางอะไรก็ไม่รู้ โอเค ใครมาชมเรา บอกว่าครูเฮือนคำเก่งทุกแนวเลยครับ ว้าว ขอบคุณครับ แล้วก็บอกว่า สวัสดีครับ ขอเพลงหน่อยครับ ย้อนสังสาวไต ၸၢႆးၽွမ်ႉ သႅင်မိူင်းဝႃႈ ဢူၺ်း ယွၼ်းၵႂၢမ်းမႃးၸိူင်ႉၼႆၼႆႉ ပေႃးဢမ်ႇပိုတ်ႇၼႆၵေႃႈ လႅပ်ႈၸႂ်ႁၢႆႉၼႃႇၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ တေၶတ်းၸႂ်ပိုတ်ႇပၼ်ၶႃႈ ဢိူဝ်ႈလႄႈ သဵင်သလိတ်ႉၼႆဝႃႈ ပိူၼ်ႈႁွင်ႉဝႃႈ ၵႂၢမ်းမိူင်းဝႃႈ သဵင်သလိတ်ႉ သဵင်မႅၼ်ႈႁႅၼ်ႇ။ ငဝ်းႁၵ်ႉၼႂ်းၾၼ် ငဝ်းႁၵ်ႉၼႂ်းၾၼ်ၵေႃႈ မႃးပၼ်ႁႅင်းဝႃႈ ထၢမ်ဝႃႈတႄႉ ႁၢင်ႈလီတႄႉၶႃႈ ပီႈဢၼ်ၶမ်း ယိၼ်းၸူမ်းၶႃႈၼႃႈ။ ယဝ်ႉၵေႃႈ မွၵ်ႇမိူင်းလွႆ ပေႃးႁဝ်းၶိုၼ်ႈမႃးတၢင်းႁၼ်ထိုင်ၸိူင်ႉၼႆတႄႉ ပီႈၼွင်ႉၶဝ်ၵေႃႈ လႆႈႁၼ်ၵႂႃႇၸွမ်းၵမ်းလဵဝ်ၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ဢမ်ႇႁူႉဢမ်ႇၸႂ်ႈဝႃႈ ၽႂ်ပၼ်တၢင်းႁၼ်ထိုင်မႃးၸိူင်ႉႁိုဝ်ၼႆ။ တၢင်းလဵၼ်ႈမႂ်ႇၼႆႉ ၶိုၵ်ႉၵႅၼ်ႇၼေႃႈ ၵူၺ်းၵႃႈ ႁဝ်းတေပႆႇမေႃလဵၼ်ႈတႄႉတႄႉ ႁဝ်းတေၽိုၵ်းလဵၼ်ႈၵႂႃႇဝၼ်းဢိတ်းဢိတ်းၶႃႈ။ မေႃလႃႈတႄႉၶႃႈ ဝႃႈယိၼ်းၸူမ်းၶႃႈ။ ယဝ်ႉၵေႃႈ ႁၵ်ႉယိင်းယဝ်ႉ ၸၢႆးသမ်ႉၶိုၼ်းယၢၼ်ၼႆႉ ၼွင်ႉဢူၺ်းပီႈ။ ဢူဝ်းႁူဝ်း ၸိုဝ်ႈၾဵတ်ႉပိူၼ်ႈၼႆႉ ပိူၼ်ႈပႆႇမေႃတၢင်ႇၼႆႉ ႁဝ်းၵေႃႈလူဝ်ႇၵႂႃႇတၢင်ႇၸိုဝ်ႈၾဵတ်ႉမႂ်ႇၽွင်ႈယူႇႁႃႉ။ ပႃႈပႃႈလႄႈ သျၢမ်းဝႄႈဝႃႈ ၾူၼ်းၼႄႇ သျၢမ်းႁဝ်း မရှိလို့ခွင့်လွှတ်ပါ ဝႃႈ။ ဢေႃႈၶႃႈ ပႃႈပႃႈဢူၺ်း ၶႂၢင်းပၼ်ၶႃႈဢေႃႈ။ တၢင်ႇပွၵ်ႈမႃး ႁဝ်းၵႆႉမႃးႁဵတ်းၶႃႈၼေႃႈ ဝႃႈလၢႆးသႂ်ႇၾွၼ်ႉတႆးၼႂ်းၾူၼ်းၼႆၶႃႈၼႃႈ ၼွင်ႉတေသွၼ်ပၼ် ဢၼ်လႄႈ ထၢမ်ဝႃႈတႄႉ ဢူၺ်း ပေႃးၼွင်ႉဢမ်ႇတၼ်းသွၼ်ၵေႃႈ ၼွင်ႉထၢမ်ၽူႈလူင်ႉလႅၼ်ႇဢဝ်ပၼ်လီယူႇၼေႃႈ။ ၼွင်ႉၵေႃႈမေႃ ၼွင်ႉၵေႃႈလၢမ်းလၢမ်းသႂ်ႇၵႄႈ ၵူၺ်းၵႃႈ မၼ်းၵေႃႈဢမ်ႇသႂ်ႇလႆႈၵႂႃႇ။ မိူဝ်ႈလဵဝ် ဢၼ်ၼွင်ႉတႅမ်ႈဝႆႉယူႇၸိူဝ်းၼႆႉၵေႃႈ ပဵၼ်ဢၼ်ၾွၼ်ႉဢၼ်ၼွင်ႉသႂ်ႇႁင်းၵူၺ်း ตื่นเต้น มีความสุข ၼႆၶႃႈ ပႃႈပႃႈဢူၺ်း ၼႆႉပဵၼ်တၢင်းႁၼ်ထိုင်ပႃႈပႃႈၶႃႈ။ ယဝ်ႉၵေႃႈ မီးတီႈလႂ်ၶႃႈ။ ယူႇၵဵင်းမႆႇထွမ်ႇယူႇၶႃႈ ၸၢႆးဢၢႆႈလႅင်းၼႆၶႃႈၼေႃႈ။ ၸၢႆးၵွၼ်းႁၢၼ်ႁဝ်းဝႃႈ ၵူၺ်းၵႃႈလိုမ်းယၢပ်ႇတႄႉၶႃႈဝႃႈ။ ဢိူဝ်ႈ လိုမ်းယၢပ်ႇ ဢိူဝ်ႈ သဵင်ႈငိုၼ်းပဵၼ် 22 သႅၼ် 22 သႅၼ်ၼႆႉ ပေႃးသိုဝ်ႉၶမ်းၵေႃႈ လႆႈၵႅပ်ႈပၢႆ ယဝ်ႉၵေႃႈ ပေႃးသိုဝ်ႉၵႃးၵေႃႈ လႆႈလမ်ႉဢဝ်ၼႃႇ ႁွၼ်ႇတႃႇၾိတ်ႉၼႆႉ လႆႈဢဝ်ဝႃႈ 22 သႅၼ်ၼႆႉ ဢူၺ်း လီႁၵ်ႉတႄႉ။ ၸိုဝ်ႈၾဵတ်ႉၵေႃႉၼႆႉဢႃႈ ၽီၺွပ်းသၢဝ်ၼႆႉ ၼႃႈႁၵ်ႉမိူၼ်ၼၢင်းၽီၼႂ်း ၼၢင်းၽီၼႂ်းၾၼ်ဝႃႈ။ မႂ်ႇသုင်ၶႃႈ ပီႈယိင်းၶမ်း ဢႃးပေးၼီႈတႄႉၶႃႈ။ ဢူဝ်ႇၶေႇၶႃႈ မႂ်ႇသုင်ၵူႈၵေႃႉၶႃႈၼႃႈ။ ဢၢၼ်ႇတၢင်းႁၼ်ထိုင်မႃးၼမ်ယဝ်ႉ ပေႃးၸိူင်ႉၼၼ်ၵေႃႈ ႁဝ်းသိုပ်ႇၵႂႃႇယဝ်ႉၶႃႈၼႃႈ။ ၼွင်ႉၵေႃႈၶႂ်ႈလႆႈဢေႃႈပီႈ ၼွင်ႉၶႂ်ႈလႆႈသင်လႃႇ ၼွင်ႉၶမ်းၼွႆ။ ဢေႃႈ ပႃႈပႃႈယူႇၽႃၵၢၼ်ႉ ဢေႃႈၶႃႈ ပႃႈပႃႈၼူၼ်းယဵၼ်ၼႆၶႃႈယဝ်ႉၼေႃႈ။ ၵေႃႈ ၾွၼ်ႉမၢၼ်ႈ ပႃႈပႃႈၵေႃႈ ၼင်ႈဢၢၼ်ႇပေႃးလႆႈလီၶႃႈၼႃႇ ၼၼ်ႉၸွင်ႇႁၼ်ၼေႃႈ။ ယဝ်ႉၵေႃႈ အမြဲအားပေးနေတဲ့ မမ ရှမ်း font မရှိလို့ပါ ဝႃႈ ဢေႃႈၶႃႈ။ ဒီစာလေးလည်း ဟိုဟာ ဘယ်လိုပြောရမလဲ ရမ်းတမ်းမန်းတမ်း ဖတ်တာနော်လို့ ရမ်းပြီးတော့ ဖတ်တာလို့ ကြည့်ပါဦး။ ယဝ်ႉၵေႃႈ ႁွင်ႉၵႂၢမ်းပၼ် ၸွင်ႇလႆႈဢႃႈ ပီႈဢၼ်ၶႃႈ ၽႂ်မႃးယွၼ်းၵႂၢမ်းႁဝ်းၼႆႉ ၸၢႆႇငိုၼ်းမႃးၵမ်းလဵဝ် ပေႃးငိုၼ်းသူဢမ်ႇမႃးၼႆ ဢမ်ႇႁွင်ႉ လၢတ်ႈယွၵ်ႇ လၢတ်ႈယွၵ်ႇ ၼေႃႈ။ ၼွင်ႉပေႃႈမၢင်လႂ်မႃးၵေႃႈ ပေႃးမႃးႁဵတ်းၵေႃႉပီႈၼွင်ႉၶဝ်ၸိူင်ႉၼႆ ၶႃႈမီးတၢင်းသိူဝ်းၸႂ်ၶႃႈၼႃႇ။ ၶႃႈႁၼ်လိၵ်ႈဢၼ်ပီႈၼွင်ႉၶဝ်တႅမ်ႈမႃးႁႃၶႃႈၸိူင်ႉၼႆၼႆႉ ၶႃႈမီးတၢင်းသိူဝ်းၸႂ်။ မၼ်းပဵၼ်ယႃၸႂ်လူင်ဢၼ်ၼိုင်ႈၶႃႈ။ ဢမ်ႇလႆႈၵိၼ်ၶဝ်ႈၵေႃႈ ၼင်ႈႁဵတ်းတေႃႇပီႈၼွင်ႉၶဝ်ၸိူင်ႉၼႆၼႆႉ လႅပ်ႈတေဢိမ်ႇဝႆႉၶႃႈၼႃႇ။ MNK ဝႆႉ မႂ်ႇသုင်ၶၢင်ၶမ်ႈၶႃႈ ပီႈသၢဝ်ဝႃႈ။ ယဝ်ႉၵေႃႈ မီးၽႂ်ထႅင်ႈ တၵ်ႉၶဝ်ႈမႃး။ ယွၼ်းပဵၼ်တပႄးၵေႃႉၼိုင်ႈ ၸွင်ႇလႆႈၶႃႈ။ ဢမ်ႇလႆႈ ဢမ်ႇလႆႈ။ မိူဝ်ႈလဵဝ်ၼႆႉ ႁဝ်းဢမ်ႇလူဝ်ႇတပႄး ႁဝ်းလူဝ်ႇသလႃႇၶႃႈ ႁဝ်းၶႂ်ႈလႆႈသလႃႇ။ ယၢမ်ႈႁၼ်ပီႈဢၼ်ၶၢမ်ႈ တီႈဝတ်ႉတွၼ်းၸၼ်ၶႃႈ။ ၸႂ်ထိုင်ၶႃႈ တီႈၵဵင်းမႆႇ ဢေႃႈၶႃႈ။ ႁဝ်း သူတေယူႇၼႂ်းၸႂ်ႁဝ်း တေႃႇၸူဝ်ႈသုတ်းပၢၼ်ၼႆၶႃႈ။ တေႃႈမၼ်းဝႃႈၸိူင်ႉၼၼ်ၼႃႇ သူတေယူႇၼႂ်းၸႂ်ႁဝ်း ဝႃႈႁဝ်းတေယူႇၼႂ်းၸႂ်သူ။ ပေႃးဝႃႈ တီႈတႄႉမၼ်းၶႃႈၼႃႇ ႁဝ်းဢဝ်ႁဝ်းၵႂႃႇယူႇၼႂ်းၸႂ်ၵေႃႈလႆႈယူႇ ၵူၺ်းၵႃႈဝႃႈ တေလႆႈဝႃႈႁိုဝ် ယူႇပဵၼ်ၶႅၵ်ႇ ယူႇပဵၼ်ၶႅၵ်ႇ ယူႇပဵၼ်ၶႅၵ်ႇၸူဝ်ႈၶၢဝ်း ယႃႇပေဢဝ်ဝႆႉတႃႇသေႇၶႃႈ။ မၼ်းၼၵ်း မၼ်းတဵမ် မၼ်းပီး။ ယဝ်ႉၵေႃႈ ลอยกระทงไปเที่ยวที่ไหน อย่าว่าแต่ลอยกระทงเลย ที่นี่ยังไม่ออกพรรษาเลยนะคะ တီႈၼႆႈ တမ်းပႆႇဢွၵ်ႇဝႃႇ ပိူၼ်ႈပေႃးထၢမ်ႁဝ်းဝႃႈ လိူၼ် 12 မူၼ်း တေၵႂႃႇလႄႇလႂ်ၼႆၶႃႈဝႃႈ။ ၸူးၸႂ်တႄႉ ႁဝ်းၶႂ်ႈၵႂႃႇလွႆးၵႃႇထူင်း ဝဵင်းၵဵင်းမႆႇၶႃႈဢေႃႈ။ ถ้าเป็นไปได้ เขาอยากจะไปลอยกระทงที่เชียงใหม่ ลอยกับใครสักคน หรือไม่ก็ลอยกับพี่ๆน้องๆที่เชียงใหม่ คงจะสนุกน่าดู แต่ว่าอยู่ที่นี่นะ คงจะไม่มีกระทงให้ลอย นอกจากนั้น ที่นี่ยังไม่ออกพรรษานะคะ พม่าจะออกพรรษาช้ากว่าไทย 1 เดือนค่ะ ตอนเข้าพรรษาก็เข้าช้ากว่าไทย 1 เดือน เพราะฉะนั้นก็คือลอยกระทงก็ต้องรออีกเดือนหนึ่งถึงจะลอยกระทง แต่ว่าทางฝั่งนี้ไม่มีประเพณีลอยกระทงนะคะ ก็มีแต่ประเพณีถวายผ้าไตรจีวร หรือเขาเรียกว่า ပွရေးသင်္ကန်း เป็นงานแบบงานทอดกฐินอะไรอย่างเงี้ยค่ะ ၼွင်ႉၸိင်ႇမျႃႉ ဢဝ် ၼွင်ႉၸိင်ႇမျႃႉ ၼၢင်းၸိင်ႇမျႃႉ မႂ်ႇသုင်ၶႃႈ။ ယွၼ်းၵႂၢမ်းပီႈၸၢႆးၸိူင်းႁၢၼ် ဢိတ်းၼိုင်ႈၶႃႈ ဢိတ်းၼိုင်ႈၵူၺ်းၼႃႇ။ ၵူၼ်းၵေႃႉႁၵ်ႉတႄႉတႄႉၼႆႉ ပေႃးဝႃႈၸိူင်ႉၼႆၵေႃႈ ဢိတ်းၼိုင်ႈၼႃႇၼေႃႈ။ ထွမ်ႇယူႇၵဵင်းႁၢႆးၶႃႈ ပဵၼ်ၶၢမ်ႈ ဢူဝ်ႇၶေႇ။ ယဝ်ႉၵေႃႈ မႂ်ႇသုင်ၶႃႈဢေႃႈ สวัสดีครับ မင်္ဂလာပါ။ ဢႃႇႁႃႇ ပႂ်ႉႁပ်ႉထွမ်ႇယူႇလမ်းပုၼ်းၶႃႈ ၸႂ်ထိုင်ၵေႃႉႁဵတ်းလႆႈဝႃႈ။ ဢူၺ်း ပိူၼ်ႈႁဵတ်းလႆႈၼိူဝ်ႁဝ်း ႁဝ်းတေၸႂ်ထိုင်ပိူၼ်ႈႁဵတ်းသင်ၼႆႁႃႉ လိုမ်းသေလႄႈ။ ပီႈႁၢင်ႈလီယူႇတီႈလႂ် ယိၼ်းလီတီႈလႆႈႁူႉၸၵ်းၶႃႈဝႃႈ။ ဢူၺ်း ဢမ်ႇပႆႇႁူႉတီႈယူႇၵၼ်ၵႂႃႇၼၼ်ႉၼႆႁႃႉ ပိူၼ်ႈလၢတ်ႈမႃးပဵၼ် 3 ပီယဝ်ႉၼႃႇ သူဢိူၺ်း သူၵႂႃႇလႂ်မႃးလႃႇ။ ႁဝ်းယူႇဝဵင်းယွင်ႁူၺ်ႈ ယွင်ႁူၺ်ႈၼႆႉ မၼ်းတေပဵၼ်လွႆ လွႆလွမ်ႉႁွပ်ႈဝႆႉၸိူင်ႉၼႆ ႁႄႉၵေႃႈပဵၼ်ယွင် ပဵၼ်ႁူၺ်ႈဝႆႉၸိူင်ႉၼႆၶႃႈ ပဵၼ်ယွင်ႁူၺ်ႈၸိူင်ႉၼႆဝႆႉ။ ၼႂ်းၵၢင်မၼ်းၼႆႉၵေႃႈ ပဵၼ်ၼမ်ႉၼွင်ၼၼ်ႉၼႃႇၼေႃႈ ဢၼ်ႁွင်ႉဝႃႈ ၼွင်ႁၢႆးယႃႈ ၵႂၢမ်းမၢၼ်ႈဝႃႈ ဢိၼ်းလေးၵၼ်ႇ ၼွင်ဢိၼ်းလေး ထႆးၶဝ်ႁွင်ႉဝႃႈ ทะเลสาบอินเลย์ เป็นทะเลสาบที่สวยมาก ဢေႃႈၶႃႈ ႁႂ်ႈႁၢင်ႈလီၵိုၵ်းပိုၼ်းမိူၼ်ၵၼ် တင်းၵေႃႉယွၼ်းသူးပၼ်ၶႃႈၼႃႈ။ ဢူၺ်း ႁဝ်းဝႃႈ ႁဝ်းတေၶႂ်ႈဢပုမ်ႇၼႆ ႁဝ်းပေႃးလိုမ်းဢဝ်ၼႆႁႃႉ ၵုမ်ႇဢုပ်ႇလူမ်းဢုပ်ႇလႅင်ႉ ၵုမ်ႇတူၺ်းတၢင်းႁၼ်ထိုင်ပီႈၼွင်ႉၶဝ်ၵူၺ်းၶႃႈၼေႃႈ။ မႂ်ႇသုင်ၵၢင်ၶမ်ႈၶႃႈ မိူဝ်ႈလဵဝ် ပီႈဢွၼ်ႇၶမ်း ယူႇဝႆႉတီႈလႂ်ၶႃႈ။ ယူႇတီႈလၢၼ်ႉၶႃႈဢေႃႈ ယူႇတီႈယွင်ႁူၺ်ႈၶႃႈ။ ဢမ်ႇမႃးလႄႇမိူင်းၼၢင်းၶႃႈ ပီႈပီႈ မိူင်းၼၢင်းၼႆႉ ႁဝ်းဢမ်ႇပႆႇမိူဝ်းၶႃႈ ထႅင်ႈဢိတ်းၵွၼ်ႇၼႃႈၼေႃႈ။ ဢူဝ်ႇၶေႇ ပေႃးၸိူင်ႉၼၼ်ၼႆ ႁဝ်းပေႃးၶႃႈၼႆႉၵွၼ်ႇ ႁဝ်းၵႂႃႇၶႆႈဢပုမ်ႇၵွၼ်ႇၼေႃႈ။ ၵမ်းမႃးၵူဝ်ပီႈၼွင်ႉၶဝ် ၼၢၼ်းလႆႈထွမ်ႇၶႃႈၼႃႈ။ ယဝ်ႉၵေႃႈ ႁဝ်းတၵ်ႉၵၼ်ၼမ်ပႅတ်ႈဢိတ်းၼိုင်ႈၼႃႇ ၶမ်ႈၼႆႉ။ ၵွပ်ႈပိူဝ်ႈဝႃႈ ႁိုၼ်းၶမ်း ၸူမ်းၸွမ်းတၢင်းလဵၼ်ႈမႂ်ႇ ဢၼ်လႆႈမႃးသေလႄႈ ၵုမ်ႇယဝ်ႉယွၵ်ႇပီႈၼွင်ႉၶဝ်ၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ပေႃးလိုမ်းၶႆႈဢပုမ်ႇၶႃႈၼႆ ၵေႃႈမႃးတေမွၼ်းမွၼ်းၵၼ်ၼေႃႈၶႃႈၼႆႉ။ ဢူဝ်ႇၶေႇ ပေႃးၸိူင်ႉၼၼ်ၵေႃႈ မႃးထွမ်ႇဢပုမ်ႇဢဝ်ၶႃႈၼေႃႈ။ มัวแต่อ่านความคิดเห็น แฟนๆ ท่านผู้ฟัง ก็เลยจะลืมเล่านิทานแล้วนะคะ บอกว่าเป็นรายการนิทาน แต่ว่าลืมเล่านิทาน แล้วก็ลากันไปอย่างนั้นนะ คงไม่ดีเนาะ เพราะฉะนั้นก็มาฟังนิทานเป็นภาษาไตหรือภาษาไทยใหญ่กันก่อนนะคะ ဢေႃႈၶႃႈ ဢွၼ်ၵၼ်မႃးထွမ်ႇတူၺ်းၶႃႈ ဢပုမ်ႇ ၽႃႇသႃႇၵႂၢမ်းတႆးၼႆႉၶႃႈၼေႃႈ ဢပုမ်ႇသွၼ်ၸႂ်ၶႃႈ။ မိူၼ်ႁၢင်ႈၶႂ်ႈဢႆ ၶႂ်ႈဢႆ တေဝႃႈ ၶႂ်ႈဢႆ ၵေႃႈဢမ်ႇၸႂ်ႈၶႂ်ႈ လူဝ်ႇလႆႈပဵၼ် ၶႂ်ႈဢႆ လၢတ်ႈယၢပ်ႇၼႃႇ ပေႃးဝႃႈၸွမ်းလိၵ်ႈၼႆႉ လူဝ်ႇပဵၼ်ၵႂၢမ်းလၢတ်ႈ ၵေႃႈတေလၢတ်ႈငၢႆႈဢိတ်းၶႃႈၼေႃႈ။ ဢူဝ်ႇၶေႇၶႃႈ ထွမ်ႇတူၺ်းၶႃႈ။ သၢင်ႇသီႈ သိူဝ် လႄႈ မႃလိၼ် ၼႆႉပဵၼ်ႁူဝ်ၶေႃႈဢပုမ်ႇ ဢၼ်တီႈတေဢဝ်မႃးၽၢၵ်ႇၵၼ် ဝၼ်းမိူဝ်ႈၼႆႉၶႃႈၼႃႇ။ ဢဝ်မႃးတီႈၼႂ်းပပ်ႉဢပုမ်ႇဢီႇသူပ်ႉၶႃႈ ဢပုမ်ႇဢီႇသူပ်ႉ ၼႃႇ။ မၢင်ၸိူဝ်းထႆးၶဝ်ႁွင်ႉဝႃႈ ဢီႇသူပ်ႉ ၼႆၶႃႈယူႇၼေႃႈ ဢီႇသူပ်ႉ ၼႆၶႃႈ ဝႃႈတင်းၼႆဝႃႈ တႄႇယဝ်ႉၶႃႈၼႃႇ။ မိူဝ်ႈၵွၼ်ႇၵွၼ်ႇၶႃႈ တီႈၼႂ်းထိူၼ်ႇလိုၵ်ႉလူင် တီႈၼိုင်ႈၼၼ်ႉ မီးသၢင်ႇသီႈ သိူဝ် ႁဵတ်းပဵၼ်ဢူၺ်းၵေႃႉလီၵၼ်သေလႄႈ ယူႇႁူမ်ႈၵၼ်တီႈၼႂ်းႁူးထမ်ႈႁိၼ်လူင်ဢၼ်ၼိုင်ႈၼႆၶႃႈဝႃႈ။ ၽႂ်လႆႈသင်ၼႆၵေႃႈ ဢဝ်မႃးသေ ဢဝ်လႆႈမႃးႁူမ်ႈၵၼ်ၵိၼ်ၼႆၶႃႈဝႃႈၼႃႇ။ ၵႃႈတီႈႁိမ်းထမ်ႈ ဢမ်ႇၸမ်ဢမ်ႇၵႆၼၼ်ႉ သမ်ႉမီးမႃလိၼ်တူဝ်ၼိုင်ႈ ၵဵပ်းၵိၼ်သၢၵ်ႈသၢင်ႇသီႈလႄႈတင်းသိူဝ်သေယဝ်ႉလႄႈ လႆႈၵိၼ်ဢိမ်ႇၵိၼ်တဵမ်ႁေလႄႈ ပီးမႃးယႂ်ႇမႃးၵူႈဝၼ်းၵူႈဝၼ်းၼႆၶႃႈဝႃႈၼႃႇ။ မႃလိၼ်တူဝ်ၼၼ်ႉ မၼ်းသမ်ႉဝူၼ်ႉဝႃႈ ၵဝ်ၼႆႉဝႃႈ ၵွပ်ႈပိူဝ်ႈလႆႈၵိၼ်သၢၵ်ႈၵိုတ်းသၢၵ်ႈၵႅၼ်ႇသၢင်ႇသီႈတင်းသိူဝ်လႄႈ ၵႃႈပဵၼ်ၼိူဝ်ႉတူဝ်ထိူၼ်ႇတင်းလူင်ၼႆႉ ၵဝ်ၵိၼ်သမ်ႉပေႃးၸေးပေႃးၸွတ်ႇယဝ်ႉဝႃႈ ၵူၺ်းၵိုတ်းယူႇၼိူဝ်ႉသၢင်ႇသီႈလႄႈတင်းၼိူဝ်ႉသိူဝ်ၵူၺ်းယဝ်ႉ ဢၼ်ၵဝ်ပႆႇလႆႈၵိၼ်တူၺ်းၼႆၶႃႈဝႃႈ။ တူၺ်းလူ ဢၵျၢင်ႉၵေႃႈဢမ်ႇလီႁေဢိတ်း မႃလိၼ်တူဝ်ၼႆႉၼေႃႈ။ ယဝ်ႉၵေႃႈ သမ်ႉသိုပ်ႇဝႃႈထႅင်ႈဝႃႈ ၵဝ်တေၶိုင်ပွင် ႁႂ်ႈပေႃးလႆႈၵိၼ်ၼိူဝ်ႉသၢင်ႇသီႈလႄႈတင်းၼိူဝ်ႉသိူဝ်လူးၵွၼ်ႇၼႆၶႃႈဝႃႈၼႃႇ။ မၼ်းဝူၼ်ႉၸိူင်ႉၼႆၼႂ်းၸႂ်မၼ်းၶႃႈ။ ယဝ်ႉၵေႃႈ သိုပ်ႇဝူၼ်ႉထႅင်ႈဝႃႈ ၵဝ်တေသေႃႇယုင်းၵဝ်းသွင်ၶႃ ၽိတ်းၽႅၵ်ႇ ၶူပ်းၵၼ် ၵၢပ်ႈၵၼ်တၢႆသေလႄႈ ၸင်ႇၵွႆႈၵိၼ်ၼိူဝ်ႉသၢင်ႇသီႈလႄႈတင်းၼိူဝ်ႉသိူဝ်ၼၼ်ႉၵွၼ်ႇၵႂႃႇၼႆၶႃႈဝႃႈ။ ထွမ်ႇတူၺ်းဢပုမ်ႇႁူဝ်ၼႆႉႁေၵေႃႈ ဝူၼ်ႉၸွမ်းလီလီၶႃႈၼႃႇ ဝႃႈမၼ်းမိူၼ်သင်ၼႆၶႃႈၼေႃႈ။ မၼ်းမိူၼ်ၸၢတ်ႈပၢၼ်သင် ယၢမ်းလဵဝ် မၼ်းမိူၼ်ဢီႈသင် ၼႂ်းၸူဝ်ႈၸၢတ်ႈပၢၼ်ႁဝ်းၼႆၶႃႈၼေႃႈ။ ထွမ်ႇတူၺ်းၶႃႈၼႃႇ။ ယဝ်ႉၵမ်းၼႆႉ ထိုင်မႃးဝၼ်းၼိုင်ႈၶႃႈ မိူဝ်ႈဢၼ်သိူဝ်ဢွၵ်ႇၵႂႃႇႁႃၵိၼ်ယိူဝ်ႇ ၵႂႃႇႁႃၵိၼ်တၢင်းၵိၼ်ယူႇၼၼ်ႉၼႆ ၵိုတ်းသၢင်ႇသီႈတူဝ်လဵဝ်ၵူၺ်းလႄႈ မႃလိၼ်ၼႆႉ ၵႂႃႇၸူးတီႈသၢင်ႇသီႈသေလၢတ်ႈဝႃႈ ၸဝ်ႈသၢင်ႇသီႈလူင်ၶႃႈဢေႃႈဝႃႈ သိူဝ်ၵေႃႉ ဢူၺ်းၵေႃႉၸဝ်ႈႁဝ်းၼၼ်ႉ လၢတ်ႈၼႄၶႃႈ မၼ်းဝႃႈ ယိူဝ်ႇတၢင်းၵိၼ်ၸိူဝ်းၼႆႉၼႆႉ ပဵၼ်မၼ်းႁႃမႃးလႆႈမႃးၵူၺ်းၵူၺ်းဝႃႈ ဢၼ်ၸဝ်ႈသၢင်ႇသီႈလူင်ႁႃလႆႈၼၼ်ႉ သမ်ႉဢမ်ႇမႃးပွင်မၼ်း ပၼ်မၼ်းၵိၼ် မၼ်းဝႃႈသၢင်ႇသီႈၼႆႉ ၸႂ်ၵူတ်ႉၸႂ်ငေႃးၼႃႇ ၵဝ်ၵေႃႈမီးဢဵၼ်မီးႁႅင်းမိူၼ်မၼ်းၼင်ႇၵဝ်ႇ ၵဝ်ဢမ်ႇၵူဝ်မၼ်းသေဢိတ်း လၢတ်ႈတီႈၶႃႈႁဝ်းၼင်ႇၼႆၶႃႈဝႃႈ။ ၸဝ်ႈသၢင်ႇသီႈလူင် ဝႆႉသတိၶႃႈ ၵူဝ်မၼ်းႁဵတ်းၸႃႉႁဵတ်းလႆႈ မိူဝ်ႈၸဝ်ႈသၢင်ႇသီႈလူင်ႁဝ်းယူႇမွႆႈလိုမ်းတူဝ်ၼၼ်ႉၶႃႈဢေႃႈဝႃႈ။ ၶႃႈႁဝ်းတူၺ်းႁၼ်ဢၵျူဝ်းၽွၼ်းလီၸဝ်ႈသၢင်ႇသီႈလူင်သေလႄႈ ၸွင်ႇဢၼ် ၸုၼ်ႉတူဝ်ၸုၼ်ႉၸႂ်သေလႄႈ မႃးလၢတ်ႈၸဝ်ႈသၢင်ႇသီႈႁဝ်းၶႃႈဢေႃႈဝႃႈ။ မႃလိၼ်လၢတ်ႈၵႂၢမ်းသူၺ်ႇယုင်းၶႃႉၶၢႆမိူၼ်ၼင်ႇၼၼ်သေလႄႈ ႁဵတ်းၸိူင်ႉၼင်ႇယူႇသေ ၼပ်ႉယမ်ၵူဝ်ယမ်ၼႃႇသေလႄႈ ဢွၵ်ႇမိူဝ်းၵႂႃႇဝႃႈ။ တူၺ်းလူ မႃးၶႃႈပိူၼ်ႈၸိူင်ႉၼႆဢႃႈ။ ယဝ်ႉၵမ်းၼႆႉ ထိုင်မႃးထႅင်ႈဝၼ်းၼိုင်ႈ မိူဝ်ႈဢၼ်သၢင်ႇသီႈဢွၵ်ႇၵႂႃႇႁႃၵိၼ်ယိူဝ်ႇတၢင်းၼွၵ်ႈသေလႄႈ ၵိုတ်းဝႆႉသိူဝ်တူဝ်လဵဝ်ၵူၺ်းၼၼ်ႉ မႃလိၼ်ၵေႃႈသမ်ႉၵႂႃႇၸူးတီႈသိူဝ်သေလၢတ်ႈဝႃႈ ၸဝ်ႈသိူဝ်လူင်ႁဝ်းၶႃႈဢေႃႈဝႃႈ သၢင်ႇသီႈဝႃႈ ၸဝ်ႈသိူဝ်ႁဝ်းၶႃႈၼႆႉ ၶၢၼ်ႉၵေႃႈၶၢၼ်ႉ ၸႂ်ၵေႃႈၵူတ်ႉ ဢၼ်ၸဝ်ႈသိူဝ်လူင်ႁႃမႃးလႆႈၼၼ်ႉ ဢမ်ႇဢဝ်မႃးၸူးမၼ်းၵိၼ်ႁင်း ဢမ်ႇဢဝ်မႃးၸူးမၼ်းဝႃႈ သမ်ႉၵိၼ်ႁင်းၵူၺ်း။ ပေႃးဝႃႈၵဝ်ႁႃလႆႈမႃးၸူးမၼ်းတႄႉ ၵိၼ်ဝၢၼ်ဝၢၼ်မၼ်းမၼ်း ဢမဵဝ်းသၢင်ႇသီႈလႄႈသိူဝ်ၼႆႉ ပေႃးဝႃႈတေႁဵတ်းတီႈၵၼ်ၼႆ ႁူႉဝႃႈသၢင်ႇသီႈပေႉယူႇယဝ်ႉၼႆ လၢတ်ႈၼႄၶႃႈႁဝ်းၸိူင်ႉၼင်ႇၼႆၶႃႈဝႃႈ။ မႃလိၼ်လၢတ်ႈၸိူင်ႉၼၼ်ႁေလႄႈ ႁဵတ်းဢသၢင်ႇယူႇသေၵူဝ်ယမ်ၼႆၶႃႈဝႃႈၼႃႇ။ ၵူဝ်ယမ်သေလႄႈ ဢွၵ်ႇမိူဝ်းၵႂႃႇၼႆၶႃႈဝႃႈ။ သိူဝ်လူင်ၼႆႉ ၽိူဝ်ႇဝႃႈလႆႈငိၼ်းၵႂၢမ်းမႃလိၼ်လၢတ်ႈၸိူင်ႉၼင်ႇၼၼ်ၼႆ ၵွပ်ႈပိူဝ်ႈဝႃႈ သိူဝ်ၼႆႉ ဢမ်ႇမေႃဝူၼ်ႉတၢင်းၼႃႈတၢင်းလင်ၼႆၶႃႈဝႃႈၼႃႇ။ တူၺ်းလူ သိူဝ်ၼႆႉ ဢမ်ႇမေႃဝူၼ်ႉတၢင်းၼႃႈတၢင်းလင်ၼႆ ၸႂ်ႈယူႇၶႃႈႁႃႉၼႆ ဝူၼ်ႉတူၺ်းၶႃႈၼႃႇ။ ဢမ်ႇမေႃဝူၼ်ႉတၢင်းၼႃႈတၢင်းလင်သေလႄႈ ပဵၼ်ဢၼ်ၶႂ်ႈၸႃႉတေႃးသႃႉဝႆႉတၢၼ်ႇတၢၼ်ႇယူႇၼႆၶႃႈဝႃႈ။ ထိုင်ၼင်ႇသၢင်ႇသီႈၵႂႃႇႁႃတၢင်းၵိၼ်ႁေလႄႈ ၶိုၼ်းၽႅဝ်မႃးၶိုၼ်းတီႈထမ်ႈ။ သိူဝ်ၼႆႉၸင်ႇထၢမ်တူၺ်းသၢင်ႇသီႈ ၵႂၢမ်းဢၼ်မႃလိၼ်မႃးလၢတ်ႈၼႄၼၼ်ႉၵမ်းလဵဝ်ၼႆၶႃႈဝႃႈ။ သၢင်ႇသီႈၵေႃႈ သပ်းလႅင်းၼႄဝႃႈ လွင်ႈဢၼ်မႃလိၼ်မႃးၶႃႉၶၢႆသေႃႇယူင်းတီႈမၼ်းဢွၼ်တၢင်းသေယဝ်ႉလႄႈ မၼ်းဢမ်ႇယုမ်ႇ ဢမ်ႇဢဝ်ၶဝ်ႈၸႂ်ၼၼ်ႉပႃးၼႆၶႃႈၼေႃႈ။ သိူဝ်လူင်ၼႆႉၵေႃႈ ယွမ်းၵၼ်ႇတေႃး တွင်းပၢၼ်ႇၶိုၼ်းတီႈသၢင်ႇသီႈလူင်သေယဝ်ႉလႄႈ သၢင်ႇသီႈၵေႃႈ ပူတ်းဝၢင်းၶႂၢင်းပၼ်သေ ယူႇၵႂႃႇၸွမ်းၵၼ် ႁဵတ်းဢူၺ်းၵေႃႉလီၵၼ် တေႃႇၸူဝ်ႈဢသၢၵ်ႈယူႇၼႆၶႃႈဝႃႈ။ ဢူၺ်း ၶႂ်ႈႁၼ်ၸိူင်ႉၼၼ်တႄႉၼၼ်ႉယဝ်ႉ။ မႃလိၼ်ၼၼ်ႉဝႃႈ သမ်ႉဝႃႈမၼ်းၵႂႃႇၶႃႉၶၢႆသေႃႇယူင်းသေတႃႉၵေႃႈ သိူဝ်လႄႈတင်းသၢင်ႇသီႈၼႆႉ ဢမ်ႇၽိတ်းၽႅၵ်ႇၵၼ် ႁၵ်ႉႁူမ်ၸူမ်းပႅင်းၵၼ် မိူၼ်ၸိူင်ႉၼင်ႇပၵ်းၵဝ်ႇပိူင်ၵဝ်ႇလႄႈၼႆ မၼ်းပဵၼ်ဢၼ်ငိၼ်းၽၢၼ်ႇတိုၼ်ႇၵူဝ် ယုပ်ႈငႅဝ်မႃးသေလႄႈ ဢွၵ်ႇပၢႆႈၵႂႃႇတီႈၵႆၵႆၼႆၶႃႈဝႃႈ။ ဢမ်ႇႁတ်းမႃးၵၢႆၸမ်ထမ်ႈသၢင်ႇသီႈလႄႈတင်းသိူဝ်ထႅင်ႈသေပွၵ်ႈၼႆၶႃႈၼႃႇ။ တီႈတႄႉမၼ်းၼႆႉ မၼ်းလူဝ်ႇလႆႈပဵၼ်ၸိူင်ႉၼၼ်ၶႃႈၼေႃႈ။ ႁဝ်းမႃးတူၺ်းတွၼ်ႈသွၼ်ပုၼ်ႈတႃႇတီႈၼႂ်းဢပုမ်ႇႁူဝ်ၼႆႉၶႃႈၼႃႇ။ ၼႂ်းလေႃးၵၶူင်းၵၢင်လူင်ၼႆႉၼႆၶႃႈဝႃႈ ပိူၼ်ႈႁၵ်ႉႁူမ်ၸူမ်းပႅင်းထုၵ်ႇမေႃၵၼ်လႄႈ ၵူၼ်းၵေႃႉဢၼ်ဢမ်ႇၼႃႇလူဝ်ႇ ဢမ်ႇတူၺ်းလႆႈသေယဝ်ႉလႄႈ ၶႃႉၶၢႆသေႃႇယူင်းပိူၼ်ႈ ၽိတ်းၵၼ် ၽၢတ်ႇယၢၼ်ၵၼ်ၼၼ်ႉ မီးတႄႉတႄႉယူႇၼႆၶႃႈဝႃႈ။ ယဝ်ႉၵေႃႈ ၵႂၢမ်းပိူၼ်ႈမႃးလၢတ်ႈၼၼ်ႉဝႃႈ မၼ်းလူဝ်ႇဢၵျူဝ်း တေလႆႈဝႃႈ ၽွၼ်းလီၶႃႈၼေႃႈ။ မၼ်းလူဝ်ႇလွင်ႈသင်တႄႉလႄႈ မၼ်းလၢတ်ႈႁိုဝ်ဝႃႈ ပဵၼ်ၵႂၢမ်းၶႃႉၶၢႆသေႃႇယူင်းႁိုဝ် ဢၼ်ဝႃႈၼၼ်ႉ လူဝ်ႇလႆႈဝူၼ်ႉတူၺ်းပႃႈၼႃႈပႃႈလင်သေလႄႈ တၢင်းဢၼ်ပိူင်ပဵၼ်ၽၢင်ႁၢင်ႈႁဝ်းၼၼ်ႉ ဢဝ်မႃးၽႃၵၼ်တူၺ်းၼႆၸိုင် ၸိုဝ်ႈဢမ်ႇၸိုဝ်ႈ ၸႂ်ႈဢမ်ႇၸႂ်ႈ ဢၼ်ဝႃႈၼၼ်ႉၵေႃႈ တၵ်းတေၸႅင်ႈလႅင်းယူႇၼႆၶႃႈဝႃႈ။ ပေႃးပိူၼ်ႈလၢတ်ႈမႃးၼႆ မၼ်းလူဝ်ႇဢီႈသင်တႄႉလႄႈ မၼ်းလၢတ်ႈ၊ ပေႃးမၼ်းလၢတ်ႈၼၼ်ႉ မၼ်းတေလႆႈၽွၼ်းလီသင် ႁဝ်းလူဝ်ႇလႆႈဝူၼ်ႉၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဝူၼ်ႉတူၺ်းပႃႈၼႃႈပႃႈလင် ဝူၼ်ႉတူၺ်းဢၼ်ပဵၼ်တႄႉယၢမ်းလဵဝ်သေယဝ်ႉလႄႈ ၸိုဝ်ႈဢမ်ႇၸိုဝ်ႈ ၸႂ်ႈဢမ်ႇၸႂ်ႈ ဝူၼ်ႉတူၺ်းလီလီႁႂ်ႈ ပေႃးၸိူင်ႉၼၼ်ၼႆၸိုင် ၶေႃႈတွပ်ႇမၼ်းတေၸႅင်ႈလႅင်းမႃးယူႇၼႆၶႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၶႃႈၼႃႇ၊ ဢူၺ်းၵေႃႉလီၵၼ်ၼၼ်ႉဝႃႈ ပေႃးဝႃႈပဵၼ်ဢၼ်လွင်ႈၸႂ်ပႅၵ်ႇပိူင်ႈ ပေႃးပဵၼ်မႃးလႂ် လႆႈငိၼ်းၵႂၢမ်းတႂ်ႈၵႂၢမ်းၼိူဝ်လႂ်ၼႆ ဢမ်ႇလူဝ်ႇပဵၼ်တေႃးသၶႂ်ႈၸႃႉၵမ်းလဵဝ်ဝႃႈ တေႃႇၼႃႈၵၼ်ႁေလႄႈ ထၢမ်တူၺ်းလီလီငၢမ်းငၢမ်းၼၼ်ႉ ၸင်ႇတေပဵၼ်လွင်ႈလီၼႆၶႃႈၼေႃႈ။ တေႃႇၼႃႈၵၼ် ထၢမ်တူၺ်းလီလီငၢမ်းငၢမ်းၼႆၶႃႈဝႃႈ။ ယဝ်ႉၵေႃႈ ထႅင်ႈၶေႃႈလိုၼ်းသုတ်းယဝ်ႉၶႃႈ။ ၵူၼ်းၵေႃႉဢၼ်ၸႂ်ၵူတ်ႉလႄႈ ၶႃႉၶၢႆသေႃႇယူင်းပိူၼ်ႈ ၽိတ်းၽႅၵ်ႇၽၢတ်ႇယၢၼ်ၵၼ်ၼၼ်ႉၼႆ ပိတ်ႉၸုပၢၼ်ႇၸၢတ်ႈၼႆႉၵေႃႈဢမ်ႇလီ၊ သမ်ႇသရႃႇၸၢတ်ႈၼႃႈၵေႃႈ တင်းတေထူပ်းၽေး ဢမ်ႇလုတ်ႈဢမ်ႇလွႆးၼႆၶႃႈဝႃႈ။ လီလႆႈဝႄႈတႄႉတႄႉ ဢမ်ႇလီလၢတ်ႈလႃးလႃးၼႆၶႃႈ၊ ဢမ်ႇလီလၢတ်ႈႁႂ်ႈပိူၼ်ႈၽိတ်းၵၼ်ၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈပဵၼ်တွၼ်ႈသွၼ်ပုၼ်ႈတႃႇၼႂ်းဢပုမ်ႇဢွၼ်ႇႁူဝ်ၼႆႉၶႃႈ တီႈလႆႈဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶဝ်ၼႆၶႃႈဢေႃႈ။ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈပဵၼ်ဢူၺ်းၵေႃႉၵၼ်ၼႆ ၼႂ်းမိူင်းၵူၼ်း ၼႂ်းမိူင်းၶူင်းၵၢင်လူင် ဢၼ်ႁဝ်းၶႃႈယူႇတေႃႈလဵဝ်ၼႆႉ ၵူၼ်းၼႆႉမၼ်းမီးၸွတ်ႇမီးၸေးၼႃႇၼႆၶႃႈၼေႃႈ။ မၢင်ၵေႃႉၼႆႉ ႁၼ်ပိူၼ်ႈႁၵ်ႉၵၼ်ဢဝ်ၵေႃႈ ဢမ်ႇၼႃႇလူဝ်ႇၵေႃႈမီး၊ ႁၼ်ပိူၼ်ႈလီၵၼ် ၽွမ်ႉသဵင်ပဵင်းပၢၵ်ႇၵၼ်ႁေလႄႈ ဢမ်ႇလႆႈၸႂ်ၵေႃႈမီး၊ ဢွၵ်ႇၸႂ်ၶႂ်ႈယႃႉႁႂ်ႈပိူၼ်ႈၽိတ်းၵၼ် ၶႂ်ႈယႃႉႁႂ်ႈပိူၼ်ႈတႅၵ်ႇၵၼ် ၸိူဝ်းၼႆႉမီးၼမ်ၼႃႇၼႃႇၼႃႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈသတိၼၼ်ႉၼႃႇၼေႃႈ။ ႁဝ်းႁဵတ်းၵေႃႉၵၼ်ၼႆၵေႃႈ ပေႃးဝႃႈမီးၵူၼ်းႁေၵေႃႉၵေႃႉတၢင်းၼွၵ်ႈ မႃးသေႃႇမႃးယူင်းဢႃႈ မႃးလၢတ်ႈဝႃႈ ၶဝ်ဝႃႈၼၼ်ႁင်းႁဝ်းဢႃႈ ဢမ်ႇၸႂ်ႈၵေႃႈ လၢႆလွင်ႈလၢႆဢၼ်ၼႆၵေႃႈ ႁဝ်းၵေႃႈဝူၼ်ႉတူၺ်းလီလီၵွၼ်ႇ ၸွင်ႇမၼ်းလႅပ်ႈၸႂ်ႈတႄႉ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉ ဝူၼ်ႉတူၺ်း။ ပေႃးယဝ်ႉၵေႃႈ ႁဝ်းၶိုၼ်းမႃးတေႃႇၼႃႈၵၼ်ႁေၵေႃႈ ဢုပ်ႇၵၼ်လီလီ ၵွပ်ႈပိူဝ်ႈဝႃႈ ႁဝ်းပဵၼ်ဢူၺ်းၵေႃႉၵၼ် ႁဝ်းဢမ်ႇထုၵ်ႇလီၶဝ်ႈၸႂ်ၽိတ်းၵၼ် ဢမ်ႇထုၵ်ႇလီထၢင်ႇၽိတ်းၼိူဝ်ၵၼ်ၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပေႃးႁဝ်းၽိတ်းၵၼ်ႁေ တႅၵ်ႇၵၼ်ၵႂႃႇၼႆ ပေႃးဢၼ်တီႈဝႃႈ ႁဝ်းႁူမ်ႈတၢင်းၵႃႉတၢင်းၶၢႆၵၼ်ဝႆႉႁႃႉ ဢမ်ႇၸႂ်ႈၵေႃႈ ႁဝ်းႁူမ်ႈၵၼ်ႁဵတ်းသၢင်ႈ လွင်ႈတၢင်းဢၼ်တေႁဵတ်းႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ဝႆႉႁႃႉၼႆ ၵမ်းၼႆႉ လွင်ႈၽွၼ်းလီမၼ်းၸိူဝ်းၼႆႉၵေႃႈ မၼ်းၵေႃႈတေယုပ်ႈယွမ်းၵႂႃႇၼၼ်ႉၶႃႈၼႃႇၼေႃႈ။ ဢၼ်ႁဝ်းတေႁဵတ်းသၢင်ႈၸွမ်းၵၼ်ၸိူဝ်းၼၼ်ႉၵေႃႈ မၼ်းတေဢမ်ႇပဵၼ်မႃး ယဝ်ႉၵေႃႈတေႁဵတ်းႁႂ်ႈႁဝ်းၸင်းၵၼ် ႁဝ်းတူၺ်းၼႃႈၵၼ်ဢမ်ႇလႆႈ မၼ်းၵေႃႈဢမ်ႇမီးၽွၼ်းလီသင် တင်းၶဝ်တင်းႁဝ်း။ ပေႃးယဝ်ႉၵေႃႈ ထၢမ်ဝႃႈ ႁဝ်းပဵၼ်ဢူၺ်းၵေႃႉၵၼ်ႁေလႄႈ ႁဝ်းၽၢတ်ႇၵၼ် ႁဝ်းၸင်းၵၼ်ၵႂႃႇၼႆ ႁဝ်းလိုမ်းၵၼ်လႆႈယူႇႁႃႉၼႆ မၼ်းဢမ်ႇလိုမ်းလႆႈၶႃႈၼႃႇ။ မဵဝ်းဢူၺ်းၵေႃႉၵၼ် ဢၼ်ဝႃႈၼႆႉ တေလႆႈဝႃႈႁိုဝ်လႃႇ ၵေႃႈမီးမိူဝ်ႈၽိတ်းမိူဝ်ႈၽႅၵ်ႇၵၼ် မိူဝ်ႈလႃႇၵၼ်ဝႃႈၵၼ် ဢီးဢွတ်းၼႆသေတႃႉၵေႃႈ ၵမ်းလိုၼ်းသုတ်းမႃး ႁဝ်းၵေႃႈဢမ်ႇလိုမ်းၵၼ်လႆႈၼႃႇ။ ၵွပ်ႈပိူဝ်ႈႁဝ်းယၢမ်ႈႁဵတ်းလီတေႃႇၵၼ်ၼၼ်ႉၶႃႈၼႃႇၼေႃႈ။ ပုၼ်ႈတႃႇတူဝ်ၶႃႈ ၶႃႈဢမ်ႇၸင်းဢူၺ်းၵေႃႉၵေႃႉလႂ် ၶႃႈႁၵ်ႉဢူၺ်းၵေႃႉၵူႈၵေႃႉ ယဝ်ႉၵေႃႈ ၶႃႈလီတေႃႇၼိူဝ်ဢူၺ်းၵေႃႉၵူႈၵေႃႉ ၶႃႈဢမ်ႇတွၼ်ႉၵိၼ်ၸိၵ်းတွၵ်ႇၸွၵ်းၽႂ် ၶႃႈဢမ်ႇတွၼ်ႉပႄႉၵိၼ်ၽႂ်။ ပေႃးဢမ်ႇယုမ်ႇၵေႃႈ ထၢမ်တူၺ်းဢူၺ်းၵေႃႉၶႃႈ။ ၵူၺ်းၵႃႈဝႃႈ ဢူၺ်းၵေႃႉၶႃႈၸိူဝ်းၼၼ်ႉၼႆႉ ၶဝ်တေႁၵ်ႉၶႃႈၵူႈၵေႃႉႁိုဝ် ဢမ်ႇႁၵ်ႉၶႃႈၵူႈၵေႃႉႁိုဝ်ၼႆတႄႉ ၶႃႈၵေႃႈဢမ်ႇၵႂႃႇလိမ်ႇသေႈမၢၵ်ႇႁူဝ်ၸႂ်ၶဝ်လႆႈၼၼ်ႉၼႃႇၼေႃႈ။ ၶဝ်ႁၵ်ႉၶႃႈၵေႃႈယဝ်ႉ ဢမ်ႇႁၵ်ႉၶႃႈၵေႃႈယဝ်ႉ ၶႃႈႁၵ်ႉၶဝ်ၶႃႈ။ ဢူဝ်ႇၶေႇ ဢူၺ်း မိူဝ်ႈၼႆႉႁဝ်းမႃးလၢတ်ႈလွင်ႈသူင်ႇသိမ်းႁဝ်းၼႄပီႈၼွင်ႉၶဝ်ၼႆႉ။ ၶႂ်ႈထွမ်ႇၵႂၢမ်းၶိုၼ်းလိူၼ်လၢဝ်တႄႉယဝ်ႉၶႃႈ ပီႈဢၼ်ၶမ်း။ ၶႂ်ႈထွမ်ႇၵႂၢမ်းၶိုၼ်းလိူၼ်လၢဝ်ႁႃႉ၊ ဢမ်ႇၸႂ်ႈၵေႃႈ ၶႂ်ႈႁၼ်ၼၢင်းငဝ်းၼႂ်းၶႅပ်းၶိုၼ်းလိူၼ်လၢဝ်။ ဢူၺ်း หลงตัวเองไปหรือเปล่าเธอ ၶႅမ်ႉတႄႉယဝ်ႉၶႃႈဝႃႈ။ ၵူၼ်းထွမ်ႇမၼ်းၵေႃႈ ၼႃႈႁၵ်ႉတႄႉယဝ်ႉဝႃႈ ၸႂ်ႈဢႃႈ။ ၸႂ်ႈလူး လႄႈ ဢၢမ်းတူဝ်ၸဝ်ႈၵဝ်ႇၸိူင်ႉၼၼ်ၼႃႇ။ ပီႈႁၢၼ်ၶမ်း မဵတ်ႉဢီႈသင်ၶႃႈၼႆႉ ႁဝ်းဢၢၼ်ႇဢမ်ႇလႆႈဢႃႈ။ ဢၼ်ၼႆႉ ၽႂ်မေႃဢၢၼ်ႇၽွင်ႈ။ ပီႈႁၢၼ်ၶမ်း မဵတ်ႉဢီႈသင်ဢႃႈ။ မီးၸိူင်ႉႁိုဝ် လၢတ်ႈပၼ်ဢိတ်းၼိုင်ႈၶႃႈ။ ႁဝ်းဢမ်ႇပွင်ႇၸႂ်။ อุ้ย ต้องทำยังไงครับ ถึงจะได้เห็นตัวจริง เห็นตัวจริงแล้วตัวเองจะเป็นลม เพราะว่าความจริงกับในโทรศัพท์เนี้ยมันช่างต่างกันเหลือเกิน ล้อเล่นค่ะ ล้อเล่น ၸၢတ်ႈပၢၼ်တႆးႁဝ်းၼႆႉ ပီႈၸၢႆးသၢမ်တိပ်ႉ မႃးတွပ်ႇပၼ် ၼေႃႈ။ ႁဝ်းႁၼ်တူဝ်တႄႉ ၼွင်ႉႁိူၼ်းၶမ်းလႅင်း မိူဝ်ႈႁွင်ႉၵႂၢမ်းပွႆးသၢင်ႇလွင်း တီႈဝၢၼ်ႈပျွင်ႇၶွင်ႇ ပျွင်ႇၶွင်ႇ သၶၢၼ်းတႃႇၼေႃႈ ၸွၵ်ႇမႄး။ สบายดีครับ ดีเจที่น่ารัก วันนี้ขอฟังเพลงหน่อยครับ ပိူၼ်ႈယွၼ်းၵႂၢမ်းမႃးသွင် လၢႆၵေႃႉယဝ်ႉၼႃႇ။ ပေႃးၸိူင်ႉၼၼ်ၵေႃႈ မိူဝ်ႈၵႆႈၼႆႉ ယွၼ်းမႃး ယွၼ်းသင်ႇသၢဝ်တႆးၶႃႈၼေႃႈ။ ႁဝ်းတေပိုတ်ႇပၼ်ၵႂၢမ်းႁူဝ်ၼႆႉၶႃႈၼႃႇ။ ၸၢႆးၽွမ်ႉသႅင်မိူင်း วันนี้เขาใส่คอนแทคแฟชั่น ไม่ได้ใส่คอนแทคสายตา ไม่ได้ใส่เลนส์สายตาไง สายตาก็เลยไม่ค่อยจะดี โตเปล่าๆ แต่ว่าเห็นไม่ค่อยชัดว่างั้น ၸၢႆးၽွမ်ႉသႅင်မိူင်းဢိူၺ်း ပီႈၽွမ်ႉသႅင်မိူင်း မီးလႄႈၶႃႈ ဢွၵ်ႇမႃးႁႃဢိတ်းၶႃႈ။ မိူဝ်ႈလဵဝ်ၼႆႉ ဢမ်ႇပႆႇႁၼ်ပီႈၼႃႇ ပီႈၵေႃႈပႅပ်ႉယူႇ မႅပ်ႉယူႇတီႈလႂ်။ မႃးယဝ်ႉၶႃႈ ယွၼ်းသင်ႇသၢဝ်တႆးၶႃႈၼေႃႈ ထွမ်ႇၸွမ်းၵၼ်ၶႃႈ။ ဢဝ်ၶႃႈ။ ယႃႇပေလိုမ်းၸိုဝ်ႈၶိူဝ်းမႂ်းၵႂႃႇ မၢဝ်ႇပီႈတႆး ယွၼ်းၵႂၢမ်းထိုင် ၸိူဝ်းပိူၼ်ႈလီၼၼ်ႉ ႁိုဝ်ၶိုၼ်းလႆႈႁဝ်းပီႈၼွင်ႉၼင်ႇၵၼ်။ ၽၢၼ်သေမီးတႄႉ သူႁဝ်းၶတ်းၸႂ်မၼ်ႈၸွင်ႇပဵၼ် ပေႃးသူသမ်ႉ ႁွမ်ပိူၼ်ႈပႅၼ်လိုမ်းၵႂႃႇ ၸင်ႇၵႂႃႇပီႈတႆး ထုၵ်ႇၶိုၼ်းဝၼ်း ၸိူဝ်းသဵင်ႈတၢႆ တႃႇၶိူဝ်းႁဝ်း ၵၼ်ႁဵတ်းမႃးပၼ် ႁႂ်ႈႁဝ်းပႃး မီးဝၢၼ်ႈမိူင်းယူႇ တႃႇၸိင်သိမ်း ၵူၺ်းၵေႃႈဢမ်ႇပဵၼ် လိၼ်ဢိုၼ်ၵူၼ်း မၼ်းဢမ်ႇမူတ်းၵူၺ်းၼႃႇ ၵူၼ်းဢိုၼ်ၵူၼ်း ၸၢင်ႈမူတ်းသဵင်ႈၼႆဝႃႈ ၵူၼ်းတူၺ်းၼၢင်းမွၼ်းၼွႆႉ ၵူၼ်းလိုမ်းလိုၵ်ႉၶမ်းမွၼ်းပီ ၽူႈမွၼ်းႁဝ်း ၵၼ်ႁဵတ်းမႃးဝႆႉပၼ် တူႈလိၵ်ႈတႆး မႂ်းသမ်ႉဢမ်ႇသွၼ် လၢတ်ႈဝႃႈလိၵ်ႈတႆး တေတိုဝ်းတီႈတၢင်းလႂ်ၼႆ သွၼ်လိၵ်ႈဢင်းၵိတ်ႉ ပိူၼ်ႈယိပ်းလႆႈပဵၼ်တင်ႈၵမ်ႇၽႃႇ ပေႃးသူဝႃႈ တႃႁၼ်ထိုင်ၶိုၼ်ႈမႃးလႄႈၼႃႇ တေယူႇၼႂ်းၸိုင် ထုၵ်ႇလီတႆး သူၸူဝ်ႈပၢၼ် ၵိူတ်ႇၼႂ်းတႆးမႃးႁဵတ်းသင် ဢွၼ်လုၵ်ႈတႆး လိုမ်းၵိူဝ်ပၢၼ် ဢွၼ် ၵူၼ်းတႆးႁဝ်း ၽိတ်းတၢင်းပႆ တႃႇပုၼ်ႈမႂ်း သိူဝ်းႁင်းၵူၺ်း တေပႅတ်ႈၶိူဝ်းႁဝ်း လုၵ်ႈမႂ်းဢၼ်တေၵိူတ်ႇ ၸိုဝ်ႈတေဝႃႈႁိုဝ်ၼႃႇ သမ်ႉပဵၼ်ၶိူဝ်းသင်ၼႆ။ ယႃႇပေလိုမ်းၸိူဝ်ႉၶိူဝ်းမႂ်းၵႂႃႇ မၢဝ်ႇပီႈတႆး ယွၼ်းၵႂၢမ်းထိုင် ၸိူဝ်းပိူၼ်ႈလီၼၼ်ႉ ႁိုဝ်ၶိုၼ်းလႆႈႁဝ်းပီႈၼွင်ႉၼင်ႇၵၼ် ဢၼ်သေမီးတႄႉ သူႁဝ်းၶတ်းၸႂ်မၼ်ႈၸွင်ႇပဵၼ် ပေႃးသူသမ်ႉ ႁွမ်ပိူၼ်ႈပႅၼ်လိုမ်းၵႂႃႇ ၸမ်ၵႂႃႇပီႈတႆး ထုၵ်ႇၶိုၼ်းဝၼ်း ၸိူဝ်းသဵင်ႈတၢႆ တႃႇၶိူဝ်းႁဝ်း ၵၼ်ႁဵတ်းမႃးပၼ် ႁႂ်ႈႁဝ်းပေႃးမီးဝၢၼ်ႈမိူင်းယူႇ တႃႇၸိင်သိမ်းၵူၺ်းၵေႃႈပဵၼ် လိၼ်ဢိုၼ်ၵူၼ်း မၼ်းဢမ်ႇမူတ်းၵူၺ်းၼႃႇ ၵူၼ်းဢိုၼ်ၵူၼ်း ၸၢင်ႈမူတ်းသဵင်ႈၼႆဝႃႈ ဝူၼ်ႉတူၺ်းၼွင်ႉဢွၼ်ႇတူၺ်း ဝူၼ်ႉလိုၵ်ႉလိုၵ်ႉၶမ်ႈဢွၼ်ႇပီႈ။ ယႃႇဢၢႆႁဝ်းတႄႉၼႆႉ။ ယဝ်ႉၵႂႃႇယဝ်ႉၶႃႈ သဵင်ၵႂၢမ်းဝၢၼ် ၵႂၢမ်းမၼ်းမီးၸိုဝ်ႈဝႃႈ ယွၼ်းသင်ႇသၢဝ်တႆး ၼႆၶႃႈဢေႃႈ။ FC มาแล้วอ่ะ ขึ้นหน้าจอเลยค่ะ ว้าว ขึ้นหน้าจอแล้วนะ FC ของเรา ဢေႃႈၶႃႈ လိၼ်ဢိုၼ်ၵူၼ်းၼႆႉ မၼ်းမူတ်းလႆႈၼႆၶႃႈဝႃႈ၊ ၵူၼ်းဢိုၼ်ၵူၼ်းၼႆႉ မၼ်းမူတ်းလႆႈ ၼႆၶႃႈဝႃႈၼႃႇ။ ယဝ်ႉၵေႃႈဝႃႈ ၸိူဝ်းပိူၼ်ႈလီၼၼ်ႉ ႁိုဝ်ၶိုတ်းလႆႈႁဝ်းပီႈၼွင်ႉၼင်ႇၵၼ်ဝႃႈ ၽၢၼ်သေမီးတႄႉၵေႃႈ ယူႇတီႈႁဝ်းၶတ်းၸႂ်ႁူမ်ႈၵၼ်ႁဵတ်းသၢင်ႈၵႂႃႇၼႆၶႃႈၼေႃႈ။ ယူႇမႄႈႁွင်ႈသွၼ် ပၼ်ႁႅင်းယူႇၶႃႈ။ ယဝ်ႉၵေႃႈ ပီၼႆႉ ဢၢပ်ႈမီးတၢင်းသိူဝ်းၸႂ်တႃႇသေႇၶႃႈၼေႃႈဝႃႈ။ သႅင်ႁွမ်သႅင် တၢင်းႁၼ်ထိုင်ၶိုၼ်းယဝ်ႉၼႃႇ။ ဢၼ်ၼႆႉပဵၼ်ၵႃႈမႃးထၢမ် တီႈတႄႉၼႆႉ ပီႈၵေႃႈၶႂ်ႈလၢတ်ႈၼႄဝႃႈ မၢင်ပွၵ်ႈမႃး ပီႈၵေႃႈမီးတၢင်းတုၵ်ႉၸႂ်ယူႇသေ ၵူၺ်းၵႃႈဝႃႈ တၢင်းတုၵ်ႉၸႂ်ၸိူဝ်းၼၼ်ႉၼႃႇ ဢဝ်ႁဵတ်းမိူၼ်ၸိူင်ႉၼင်ႇ ဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈ ပေႃးဝႃႈဢဝ်တၢင်းတုၵ်ႉၸႂ်ၸိူဝ်းၼၼ်ႉ မႃးဝႆႉယူႇတီႈၼႂ်းၸႂ်ၼႆႉၵေႃႈ မၼ်းၼၵ်းၶႃႈ မၼ်းၼၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶျႃႉပႅတ်ႈ ပူင်ပႅတ်ႈ ဝၢင်းပႅတ်ႈ ပွႆႇဝၢင်း ဢၼ်ၼၼ်ႉၶႃႈ။ ၵေႃႈ ၶတ်းၸႂ်ႁဵတ်းႁႂ်ႈမိူဝ်ႈၼႆႉလီတီႈသုတ်း။ ပေႃးဝႃႈႁဝ်းႁဵတ်းႁႂ်ႈမိူဝ်ႈၼႆႉလီတီႈသုတ်းၼႆၸိုင် မိူဝ်ႈၽုၵ်ႈ မိူဝ်ႈႁိုဝ်း မိူဝ်ႈၼိုင်ႈမႃးၵေႃႈ မၼ်းၵေႃႈတေလီၵႂႃႇ။ ယဝ်ႉၵေႃႈ ၵမ်းၼႆႉ မဵဝ်းပၼ်ႁႃ တၢင်းၶွင်ႈၶမ် လွင်ႈယၢပ်ႇၽိုတ်ႇ ဢၼ်ဝႃႈၼႆႉ ပေႃးဝႃႈၵိူတ်ႇမႃးပဵၼ်ၵူၼ်းၼိုင်ႈၵေႃႉၼႆ ၵေႃႉလဵၵ်ႉၵေႃႈ မၼ်းၵေႃႈမီးလွင်ႈယၢပ်ႇၽိုတ်ႇ တင်းၵေႃႉလဵၵ်ႉ ၵေႃႉယႂ်ႇၵေႃႈမီးလွင်ႈယၢပ်ႇၽိုတ်ႇ တင်းၵေႃႉယႂ်ႇ ၵူၼ်းထဝ်ႈၵူၼ်းလူင်ၶဝ်ၵေႃႈ ပိူၼ်ႈၵေႃႈမီးလွင်ႈယၢပ်ႇၽိုတ်ႇ တင်းပိူၼ်ႈၼႆၶႃႈၼေႃႈ။ လွင်ႈယၢပ်ႇၽိုတ်ႇၼႆႉ ဢမ်ႇမီးၽႂ်လွတ်ႈလႆႈၶႃႈၼႃႇ။ ယႃႇဝႃႈသင်လႃႇ တေႃႇၼင်ႇ ၸဝ်ႈသင်ႇၶႃႇၶဝ် ယူႇၼႂ်းၵျွင်းၵေႃႈ တင်းတႄႇၸၢင်ႈမီးလွင်ႈယၢပ်ႇၽိုတ်ႇလူးၵွၼ်ႇၶႃႈဢေႃႈ။ လွင်ႈယၢပ်ႇၽိုတ်ႇ ဢၼ်ႁဝ်းဢမ်ႇႁူႉၸွမ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ၵေႃႈဢမ်ႇပူၼ်ႉလွတ်ႈလႆႈလွင်ႈယၢပ်ႇၽိုတ်ႇ။ ပီႈႁိူၼ်းၶမ်း ၼွင်ႉႁိူၼ်းၶမ်းၵေႃႈ မီးလွင်ႈယၢပ်ႇၽိုတ်ႇၶႃႈဢေႃႈ။ လွင်ႈယၢပ်ႇၽိုတ်ႇၼႆႉ မီးၼမ်ဝႃႈၼမ်ယဝ်ႉ။ ၵူၺ်းၵႃႈ ဢမ်ႇမႃးလၢတ်ႈၼႄၵၼ်။ ပေႃးဝႃႈႁဝ်းဢဝ်လွင်ႈယၢပ်ႇၽိုတ်ႇႁဝ်း မႃးလၢတ်ႈၼႄၵၼ်ၵေႃႈ တေလႆႈဝႃႈႁိုဝ်လႃႇ ၵမ်းမႃးပီႈၼွင်ႉၶဝ်ၵေႃႈ တေၸႂ်ဢမ်ႇလီၸွမ်းၶႃႈၵူၺ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၵေႃႈယူႇႁႂ်ႈမီးတၢင်းသိူဝ်းၸႂ်ၶႃႈ။ ဢၼ်ၶႃႈဢဵၼ်းဢၢၼ်းဝႆႉတႄႉဝႃႈ ၸူဝ်ႈပႆႇတၢႆၼႆႉ ၶႃႈၶႂ်ႈပဵၼ်ၵေႃႉဢၼ်တီႈ ပိူင်ပၼ်သၢႆလႅင်း ပုၼ်ႈတႃႇၸိူဝ်းတီႈဢၼ်လပ်းသိင်ႇဢိတ်းဢိတ်းၼႃႇ လပ်းသိင်ႇဢိတ်းဢိတ်းၼႃႇ ဢမ်ႇၸႂ်ႈလပ်းသိင်ႇတၼ်းတိၵ်းၼေႃႈ။ ဢေႃႈၶႃႈ။ ယဝ်ႉၵေႃႈ လိူဝ်သေၼၼ်ႉၵေႃႈ ၶႂ်ႈပၼ်တၢင်းသိူဝ်းၸႂ် ပုၼ်ႈတႃႇၵေႃႉဢၼ်ႁၵ်ႉၶႃႈတင်းသဵင်ႈ ၾႅၼ်းၾႅၼ်းၼၼ်ႉၼႃႇၼေႃႈ ၽူႈပၼ်ႁႅင်းတင်းသဵင်ႈ ၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ၶႃႈၸင်ႇဝူၼ်ႉဝႃႈ ပေႃးႁဝ်းသၢင်ႈႁွင်ႈၼမ်ႉတီႈ ႁူင်းႁဵၼ်းပရႁိတၶူဝ်ၶမ်းၼၼ်ႉ ၶႃႈတေသႂ်ႇၸိုဝ်ႈမၼ်းဝႃႈ တၢင်းလီ ၽူႈပၼ်ႁႅင်း ယိင်းႁိူၼ်းၶမ်းလႅင်း တင်းသဵင်ႈၼႆၶႃႈၼႃႇ။ ဢၼ်ၼႆႉပဵၼ်ဢၼ်တီႈတူဝ်လိၵ်ႈ ဢၼ်ႁဝ်းတေသႂ်ႇတီႈၼိူဝ်ႁွင်ႈၼမ်ႉ။ ယဝ်ႉၵေႃႈ တီႈၼႂ်းပပ်ႉတႄႉၵေႃႈ တေမီးၸိုဝ်ႈသဵင် ၽူႈဢၼ်တီႈလူႇတၢၼ်းမႃးၼၼ်ႉၼႃႇၼေႃႈ၊ လူႇၵႃႈႁိုဝ်ၵႃႈႁိုဝ်ၼႆၵေႃႈ တေမီးတီႈၼၼ်ႈသဵင်ႈသဵင်ႈၶႃႈ။ လူႇငိုၼ်းၶႄႇၵေႃႈလႆႈ၊ ငိုၼ်းထႆးၵေႃႈလႆႈ၊ ငိုၼ်းမၢၼ်ႈၵေႃႈလႆႈ ၼၼ်ႉၶႃႈၼႃႇၼေႃႈ။ ၸူးၸႂ်တႄႉ ၶႃႈၵေႃႈၶႂ်ႈလႆႈငိုၼ်းတႆးပႃးၼႃႇ၊ ၵူၺ်းၵႃႈ ငိုၼ်းတႆးႁဝ်းၼႆႉ ႁဝ်းပႆႇလႆႈၸႂ်ႉတိုဝ်းၼေႃႈ။ ငိုၼ်းတႆးၼႆႉ ပႆႇမီးႁေဝၢင် ႁေၸွႆႉ ႁေၵူမ်း။ ၸၢင်ႈတေဝႃႈႁိုဝ်ၶႃႈလႃႇ၊ ယူႇၵႂႃႇၵွၼ်ႇ ဝၼ်းမၼ်းပႆႇထိုင် ၼႆၶႃႈ၊ တေလႆႈဝႃႈၼၼ်ၵူၺ်းၼေႃႈ။ ၶၢဝ်းယၢမ်း 9 မူင်းပၢႆယဝ်ႉၶႃႈ။ မိူဝ်ႈလဵဝ် ႁဝ်းပိုၼ်ပွႆႇသဵင်မႃး 45 မိၼိတ်ႉယဝ်ႉၶႃႈၼႃႇ။ ပေႃးၸိူင်ႉၼၼ် ၼင်ႇႁိုဝ်တေဢမ်ႇသုမ်းၶၢဝ်းယၢမ်း ႁဝ်းတေမႃးဢၢၼ်ႇပၼ် မၢင်ႇၵထႃႉ လုင်းတၢင်းၵေးႁဝ်းၶႃႈ တႅမ်ႈဝႆႉထႅင်ႈဢိတ်းၼိုင်ႈၶႃႈ။ မၢင်ႇၵထႃႉ ၶေႃႈၵႂၢမ်းတိုၵ်းသူၼ်း လုင်းတၢင်းၵေးႁဝ်းၶႃႈ တႅမ်ႈဝႆႉၼႆၶႃႈၼေႃႈ။ တီႈၼႂ်းပပ်ႉဢွၼ်ႇဢၼ်ၼႆႉၶႃႈ တွင်းႁၼ် ၽႂ်ၶႂ်ႈလႆႈၵေႃႈ ၵႂႃႇႁႃသိုဝ်ႉဢၢၼ်ႇလႆႈတီႈ ပပ်ႉၶၢႆလိၵ်ႈတႆးႁဝ်းၶႃႈ ၵူႈတီႈတီႈ ၼႂ်းမိူင်းတႆးၼၼ်ႉၼႃႇၼေႃႈ။ ပေႃးဢမ်ႇမီးၵေႃႈ ၵႂႃႇသင်ႇၶႃႈလႄႈၼႃႇ ဝႃႈႁဝ်းၶႂ်ႈလႆႈပပ်ႉၸိူင်ႉၼႆဢေႃႈၼႆ။ မၢင်ႇၵထႃႉ ၵႂၢမ်းတိုင်ႇ တႅမ်ႈၼႆႉ တႅမ်ႈဝႃႈ တိုင်ႇသူၼ်းၼႆၶႃႈၼေႃႈ၊ ၵႂၢမ်းတိုင်ႇသူၼ်း လုင်းတၢင်းၵေးတႅမ်ႈၼႆ ႁဝ်းၶႂ်ႈလႆႈၸိူင်ႉၼႆၼႆၶႃႈ။ ၵႂႃႇလၢတ်ႈတီႈလၢၼ်ႉၶၢႆပပ်ႉ ယဝ်ႉၵေႃႈ လၢၼ်ႉၶၢႆပပ်ႉပိူၼ်ႈၵေႃႈ တေလၢတ်ႈမႃးတီႈငဝ်းၼၼ်ႉၼႃႇၼေႃႈ၊ ငဝ်းၵေႃႈ တေသူင်ႇမိူဝ်းပၼ်ၼႆၶႃႈဢေႃႈ။ ဢူဝ်ႇၶေႇ။ ပီႈၸၢႆးဢွင်ႇၶႃႈ လၢတ်ႈဝႃႈ မိူဝ်ႈလဵဝ် ပီႈႁိူၼ်းၶမ်း ၸွႆႈထႅမ်ၶႃႈဢိတ်းၼိုင်ႈၶႃႈပီႈဝႃႈ။ ၵေႃႈၶႃႈ ၸင်းယဝ်ႉၼႆႁႃႉ။ ၶႅၼ်းတေႃႈ ပိုတ်ႇပၼ်ၵႂၢမ်းတိူဝ်ႉၸႂ်ဢိတ်းၼိုင်ႈၶႃႈ။ ၵေႃႈၶႃႈ ၸင်းယဝ်ႉ။ ၵေႃႈႁၵ်ႉဢႃႈ ဢူၺ်းၵေႃႉဢႃႈ။ သႃႇသႅပ်ႉ မတႅၼ်ႇၼေႃႈ ၽူႈလႃႈဝႃႈ တႅၼ်ႇမႄႈၶႃႈ။ တရင်းၸုပ်ႈပြီးမှပဲ ဆက်တင်မယ်နော်ၶႃႈ။ အခုနည်းနည်း ဟိုဟာ အလုပ်ရှုပ်နေလို့ပါ။ အဲဒါကြောင့်မို့ လာမတင်နိုင်သေးတာပါ။ YouTube ထဲက comment တွေလည်း ဝင်လာတယ်နော်။ ၸႂ်ႈယဝ်ႉၶႃႈ ႁဝ်းလူဝ်ႇမူၼ်ႈမူၼ်ႈသိူဝ်းသိူဝ်း။ ႁဝ်းမူၼ်ႈမူၼ်ႈသိူဝ်းသိူဝ်း ၵူၺ်းၵႃႈဝႃႈ ႁဝ်းဢမ်ႇၵႂႃႇပၼ်တၢင်းတုၵ်ႉၶၸႂ်ၽႂ်ၼႃႇ။ อยู่กรุงเทพฯ ให้กำลังใจอยู่ครับ โอเคค่ะ မၢင်ႇၵထႃႉ ၼႂ်းၵႂၢမ်းမၢႆသီႇ လၢတ်ႈၼႄလုၵ်ႈလၢၼ်ဢွၼ်ႇၶဝ်ဝႆႉၼႆၶႃႈဝႃႈ တူၺ်းၼႆၶႃႈၼႃႇ။ ပေႃးဝႃႈပုၵ်ႈၼႆႉ ၵႂၢမ်းမၢင်ႇၵထႃႉၼႆႉ ယဝ်ႉတူဝ်ႈၵႂႃႇၼႆ ႁဝ်းၵေႃႈၸင်ႇၵွႆႈမႃးမွၼ်းၵၼ်ၼႆၶႃႈၼေႃႈ။ လုၵ်ႈဢွၼ်ႇႁဝ်းၶိူဝ်းတႆး လီဝႆးဝႆးၵႂႃႇၼႃႈ ႁဝ်းတႆးၸိူဝ်းလုၵ်ႈဢွၼ်ႇ ၽႂ်ယႃႇယွၼ်ႇႁဵၼ်းလၢႆး မိူဝ်ႈၵွၼ်ႇၵွပ်ႈႁဝ်းတိုဝ်ႉ ပုမ်ပိုဢၢႆပႃးၶီႈ ၵွပ်ႈသင်ႁၢမ်းပၼ်ႇၺႃႇ ၵွပ်ႈဢမ်ႇၵႂႃႇႁဵၼ်းလၢႆး ၵႃႇလၵၢပ်ႈယၢမ်းၼႆႉ ဢမ်ႇပေႃးၵႆတေၶိုၼ်ႈ တၢင်းပႆႁဝ်းတေၵႂႃႇ လူဝ်ႇပၼ်ႇၺႃႇၵွႆးၵွႆး လွင်ႈၽွမ်ႉသူပ်းၸႂ်တူဝ် တၢင်းၵူဝ်ႁႂ်ႈပွႆႇပႅတ်ႈ ၵူၼ်းႁူဝ်လႄႈလုၵ်ႈဢွၼ်ႇ ၽႂ်ဢမ်ႇယွၼ်ႇႁတ်းႁၢၼ် လုၵ်ႈဢွၼ်ႇၵူႈယိင်းၸၢႆး ၽွမ်ႉသွၼ်လၢႆးၵတ်ႉလိၵ်ႈ ဝၢႆးမႃးတႆးတၵ်းယႂ်ႇ လိၵ်ႈတႆးမႂ်ႇသုင်လီ ၵူႈလဵၵ်ႉယႂ်ႇႁွမ်းႁႅင်း မၢၵ်ႇတႃလႅင်းပွင်ႇၸႅင်ႈ ငိူၼ်ႈၶိူဝ်းလဵဝ်ႁူမ်ႈႁၢပ်ႇ ဢမ်ႇယၢပ်ႇပႄႉၵၢၼ်လီယဝ်ႉ လုၵ်ႈလၢၼ်ဢွၼ်ႇတႆးၶဝ်ဢိူၺ်း ၼႆၶႃႈဝႃႈ။ ပဵၼ်ႁိုဝ်ၶႃႈ ၶႅမ်ႉၼေႃႈ။ ယဝ်ႉၵေႃႈ သမ်ႉဝႃႈဝႆႉထႅင်ႈဝႃႈ လုၵ်ႈဢွၼ်ႇၸိူဝ်းၼႆႉဢိူၺ်းဝႃႈ သူတေယႂ်ႇမႃးပဵၼ်ပေႃႈၵူၼ်းမႄႈၵူၼ်း မိူၼ်ၵူၼ်းလူင်ၶဝ်ၸဝ်ႈ ၸိူဝ်းႁဝ်းႁၼ်ၵၼ်ဝႆႉမိူဝ်ႈလဵဝ်ၼႆႉယူႇဝႃႈ ထုၵ်ႇလီမီးလွင်ႈႁူႉတၢင်းႁၼ် ၸဵမ်မိူဝ်ႈႁဝ်းလဵၵ်ႉဢိူဝ်ႈ ယႃႇပေဢၢင်ႈဢၢၼ်း ပုတ်ႈဢဝ်ၶဝ်ႈၼမ်ႉငိုၼ်းၶမ်း ၶူဝ်းလဵင်းဢၼ်ပူႇႁဝ်းၼၢႆးႁဝ်း ပေႃႈႁဝ်းမႄႈႁဝ်း ႁႃဝႆႉပၼ်ၸိူဝ်းၼၼ်ႉလၢႆလၢႆၵူၺ်းၼႃႇဝႃႈ။ ၼိုင်ႈ ငိုၼ်းၶမ်းသႅင်ယတၼႃႇ မႃႉဝူဝ်းၵႂၢႆးလႂ်။ သွင် ႁိူၼ်းယေးႁႆႈသူၼ်ၼႃးလႄႈ ၵႃးၸၢၵ်ႈၵူႈပိူင်လႂ် ၸိူဝ်းၼႆႉ ပဵၼ်မဵဝ်းၸၢင်ႈၵိၼ်မူတ်း သုတ်းသဵင်ႈ ၸၢင်ႈလူႉၸၢင်ႈလႅဝ်လွၼ်ႉလွၼ်ႉယဝ်ႉဝႃႈ။ ဢၼ်ဢမ်ႇၸၢင်ႈလူႉလႅဝ်ၼႆႉ ပဵၼ်ပၺ်ႇၺႃႇ ဢၼ်ပေႃႈမႄႈၸႂ်ႉသွၼ်လိၵ်ႈ ၸဵမ်လဵၵ်ႉတေႃႇယႂ်ႇၼႆႉယဝ်ႉဝႃႈ။ ၵိၼ်ဢမ်ႇမူတ်း သူတ်ႉဢမ်ႇၵဵင်ႈ ဢမ်ႇၸၢင်ႈသဵင်ႈၸၢင်ႈယွမ်း။ လိၵ်ႈၼႆႉပဵၼ်ၵၢၵ်ႇသေႃးၵူႈလွင်ႈလွင်ႈယဝ်ႉ။ ဢမ်ႇႁူႉလိၵ်ႈၼင်ႇတႃတၼ် ဢမ်ႇႁၼ်လိၵ်ႈၼင်ႇတႃမွတ်ႇဢိူဝ်ႈ။ ပေႃးသူၵူဝ်ပဵၼ်ဢီႇငိူဝ်ႈဢၢႆငႃႉၵေႃႈ ၶတ်းၸႂ်သွၼ်လိၵ်ႈၵူႈဝၼ်းတႃႉဝႃႈ။ တႄႇတင်ႈၸဵမ်မိူဝ်ႈဢႃႇယု 5-6 ၶူပ်ႇ တေႃႇထိုင်ပဵၼ်မၢဝ်ႇပဵၼ်သၢဝ်ၼႆႉ ၵႃႈၶၼ်သူဢမ်ႇတႅပ်းတတ်းလႆႈ။ ယင်းၶိုၵ်ႉလိူဝ်သႅင်မိူင်းၵုတ်ႈမိူင်းၵွင်းလူးၵွၼ်ႇ ၸၢႆးမၢဝ်ႇၼၢင်းသၢဝ်ဢွၼ်ႇၶဝ်ဢိူၺ်။ ပေႃးသူမေႃၵႂႃႇမေႃပႆ မေႃယူႇမေႃသဝ်း ထွမ်ႇၵႂၢမ်းပေႃႈမႄႈထဝ်ႈၵႄႇ မီးလွင်ႈၵျၢင်ႉတၢင်းၵမ်လီၸိုင် ၵႃႈၶၼ်သူဢမ်ႇတႅပ်းတတ်းလႆႈယဝ်ႉ။ ၵူၺ်းၵႃႈ ပေႃးသူယူႇၸရိူဝ်ႈၸလႃႉ မႄႈဝႃႈဢမ်ႇသူႈ ဢူႈဝႃႈဢမ်ႇထွမ်ႇၼႆၸိုင် ထိုင်တီႈပိူၼ်ႈတေတၢင်ႇပၼ်ၸိုဝ်ႈသူဝႃႈ လုၵ်ႈဢွၼ်ႇပႅတ်ႈလၢႆၼႆၵူၺ်းယဝ်ႉ ၼႆၶႃႈဝႃႈ။ သုတ်းၵႂႃႇတီႈၼႆႈၶႃႈ။ ၽၢၵ်ႇတွၼ်ႈပၼ်ၵူႈၵေႃႉၶႃႈၼႃႈ။ ႁဵၼ်းလၢႆး ဢၼ်ဝႃႈၼႆႉ ဢမ်ႇၸႂ်ႈၵႂႃႇႁဵၼ်းလၢႆးသႅၼ်ႈ လၢႆးၶွၼ်ႉ လၢႆးၸိူင်း လၢႆးလႅဝ်းၶႃႈၼႃႈ။ လၢႆးၼႆႉ ပွင်ႇဝႃႈ လိၵ်ႈလၢႆးၶႃႈ။ ဢဝ်ႁဵၼ်းဢဝ်လိၵ်ႈလၢႆးၶႃႈ။ လိၵ်ႈလၢႆးၼႆႉ မၼ်းတေပဵၼ်ၵၢၵ်ႇသေႃး ပုၼ်ႈတႃႇႁဝ်းၵူႈလွင်ႈ။ ယဝ်ႉၵေႃႈ ပေႃးႁဝ်းမေႃလိၵ်ႈႁဝ်းၵတ်းၵတ်း ယဝ်ႉၵေႃႈ ႁဝ်းၵေႃႈမေႃလိၵ်ႈပိူၼ်ႈပႃး မိူၼ်ၸိူင်ႉၼင်ႇဝႃႈၼၼ်ႉၶႃႈၼႃႈၼေႃႈ။ လိၵ်ႈႁဝ်းၼႆႉ ဢဝ်တၢင်ႇဝႆႉၼိူဝ်ႁူဝ်၊ လိၵ်ႈပိူၼ်ႈၼႆႉ ဢဝ်ႁဵတ်းၶူဝ်တႆႇ ဝႃႈၸိူင်ႉၼႆၶႃႈ။ ဢူဝ်ႇၶေႇၶႃႈ ၽၢၵ်ႇတွၼ်ႈပၼ်ၵၼ်သေလႄႈ ၶမ်ႈၼႆႉၵေႃႈ ႁဝ်းတေမွၼ်းမွၼ်းၵၼ်ယဝ်ႉၼႃႈ။ ၸူဝ်ႈပႆႇမွၼ်းမွၼ်းၼႆႉ ႁဝ်းတေၽၢၵ်ႇပၼ်သဵင်ၵႂၢမ်းဝၢၼ်ထႅင်ႈႁူဝ်ၼိုင်ႈၶႃႈ။ ၵႂၢမ်းမၼ်းမီးၸိုဝ်ႈဝႃႈ ယႃႇႁႂ်ႈဢဵၼ်ႁႅင်းႁၢႆ ၼႆၶႃႈၼေႃႈ။ ထွမ်ႇတူၺ်းၵႂၢမ်းၼႆႉၸွမ်းၵၼ် ႁွင်ႉၸွမ်းၵၼ် မူၼ်ႈမူၼ်ႈသိူဝ်းသိူဝ်းသေလႄႈ ႁဝ်းတေမွၼ်းမွၼ်းၵၼ်ၶႃႈ။ ႁၢႆၶႃႈ။ ထၢႆႇႁုပ်ႈၼႃႈ။ ဢူဝ်ႇၶေႇၶႃႈ သဵင်ၵေႃႈမွၼ်ႇယဝ်ႉ တူဝ်ၵႂႃႇလီငၢမ်းၼႆၶႃႈၼေႃႈ။ จัดรายการอยู่สถานีวิทยุที่ไหนครับ อยากรู้ว่าอยู่ที่ไหนของพม่า อยู่ตรงทะเลสาบอินเล หรือที่เขาเรียกว่าเมืองหย่องฉวย ใกล้ๆ กับเมืองตองยีนะคะ ภาคใต้ของรัฐฉานค่ะ จากเชียงใหม่แถวหนองหอยค่ะ โอเคค่ะ ပီႈၼွင်ႉထႆးၼႆႉၵေႃႈ ပၼ်ဢဵၼ်ပၼ်ႁႅင်းတင်းၼမ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ ไม่รู้ว่าเป็นยังไง โอเค ပေႃးၸိူင်ႉၼၼ်ၼႆၵေႃႈ ပုၼ်ႈတႃႇၶမ်ႈၶိုၼ်းၼႆႉတႄႉ ႁဝ်းတေယဝ်ႉၵၼ်ၼႆၼေႃႈၶႃႈၼေႃႈ။ ပေႃးဝႃႈႁဝ်းတေဢမ်ႇတဵၵ်းတၢင်းႁၼ်ထိုင်ယဝ်ႉၼႆ ႁဝ်းသမ်ႉတေလႆႈၵႂႃႇတဵၵ်းတီႈလႂ်လႃႇၼႆႉႁႃႉ။ ၸင်ႇဝႃႈၼၼ်ယဝ်ႉ ပဵၼ်တၢင်းလဵၼ်ႈမႂ်ႇလႄႈ ႁဝ်းပႆႇပေႃးမေႃလဵၼ်ႈၵႃႈႁိုဝ်တိူဝ်ႉ။ မၢင်ၵေႃႉၵေႃႈ ၶဝ်ႈမႃး ၵူၺ်းၵႃႈဝႃႈ ဢမ်ႇပႆပၼ်တၢင်းႁၼ်ထိုင်ၶႃႈသင်။ ၼွင်ႉဢႃႇယု 16 ႁဵၼ်းၸွင်ႇတေလႆႈယူႇၶႃႈႁႃႉပီႈ။ လႆႈၶႃႈဢေႃႈ။ ယႃႇပေဝႃႈ ဢႃႇယု 16 လႃႈ ဢႃႇယု 60 ပိူၼ်ႈၵေႃႈ တင်းတိုၵ်ႉႁဵၼ်းယူႇၼႃႇ။ ၾူၼ်တူၵ်းယဝ်ႉ ဝၢဝ်း ၶမ်ႈၼႆႉ တေလႆႈၼွၼ်းၵတ်းယဵၼ်လီထႅင်ႈဢႃႈ။ ၸွင်ႇလႆႈငိၼ်းသဵင်ၾူၼ် ပွၵ်ႉ ပွၵ်ႉ ပွၵ်ႉ။ ฝนตกแล้วค่ะ ပေႃးၸိူင်ႉၼၼ်ၼႆ ပုၼ်ႈတႃႇၶမ်ႈၶိုၼ်းၼႆႉ ႁဝ်းမွၼ်းမွၼ်းၵၼ်ၵူႈၵေႃႉၶႃႈၼႃႈ။ นอนหลับฝันหวานค่ะ ႁႂ်ႈၵူႈၵေႃႉ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၼႆၶႃႈၼေႃႈ။ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵူႈၵေႃႉၶႃႈ။ โอเคค่ะ เดี๋ยวจะส่งให้ในแชทบ็อกซ์นะคะ เดี๋ยวจะทักไปหาใน Messenger ค่ะ ဢေႃႈၶႃႈ ပုၼ်ႈတႃႇ ဢၼ်တီႈဝႃႈ ႁဝ်းတေသၢင်ႈႁွင်ႈၼမ်ႉပၼ်ၼွင်ႉၶဝ် တီႈႁူင်းႁဵၼ်း ပရႁိတ ၼွင်ၽႃ ဝဵင်းၶူဝ်ၶမ်းၼၼ်ႉၵေႃႈ ၵေႃႈယင်းတိုၵ်ႉႁပ်ႉငိုၼ်းၸဝ်ႈတႃႇၼၶဝ်ယူႇၼႆၶႃႈၼေႃႈ။ ၵေႃႈတၵ်ႉၵၼ်ၶဝ်ႈမႃးလႆႈ ပၼ်တၢင်းႁၼ်ထိုင်ၶဝ်ႈမႃးလႆႈ တင်းတႂ်ႈဝီႇတီႇဢူဝ်ႇဢၼ်ၼႆႉ။ ပေႃးယဝ်ႉၵေႃႈ ၶႃႈတေၶဝ်ႈၵႂႃႇတၵ်ႉသေဢဝ်လႄႈ ၵႂႃႇဢုပ်ႇတၢင်းမႅတ်ႉသဵၼ်ႇၵျႃႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပုၼ်ႈတႃႇပီႈၼွင်ႉတၢင်းမိူင်းထႆးၼႆႉၵေႃႈ တင်းတိုၵ်ႉၸွႆႈၵၼ်သူင်ႇမႃးလႆႈယူႇၼႆၶႃႈ။ ဢေႃႈ ဝၼ်းတိတ်ႉၼႆႉ ႁဝ်းတေႁုပ်ႈ ယဝ်ႉၵေႃႈ ႁူမ်ႈႁုပ်ႈသဵၼ်ႈမၢႆႁဝ်းၼၼ်ႉၼႃႇၼေႃႈ။ ပေႃးဝၼ်းၸၼ်မႃးၵေႃႈ တေႁႂ်ႈသူင်ႇငိုၼ်းမႃးၼႆၶႃႈ။ ၸွင်ႇငၢႆႈၶႃႈၼႃႇ ၼႆႉဢီႈသင်ငၢႆႈႁႃႉ ဢမ်ႇပွင်ႇၸႂ် ထၢမ်ဢီႈသင်ၼႆႉ။ โอเค ပေႃးၸိူင်ႉၼၼ် မွၼ်းမွၼ်းၵူႈၵေႃႉၶႃႈ။ สำหรับค่ำคืนนี้ลากันไปเท่านี้ก่อนนะคะ พบกันใหม่ในรายการ วันนี้วันพฤหัสเนาะ မိူဝ်ႈၼႆႉဝၼ်းၽတ်း ဝၼ်းထီႉ 22 ပေႃးၸိူင်ႉၼၼ်ၼႆၵေႃႈ ႁဝ်းတေႁူပ်ႉၵၼ်ထႅင်ႈၵမ်းၼိုင်ႈ ၶိုၼ်းဝၼ်းသဝ် ဝၼ်းထီႉ 24 ၶႃႈ ၼႂ်းတွၼ်ႈၵၢၼ်တၢင်းႁူႉႁွပ်ႈတူဝ်ၼႆၶႃႈၼေႃႈ။ ၵေႃႈတေပဵၼ်တၢင်းႁူႉဢၼ်ထုၵ်ႇလီႁူႉ ပေႃးဝႃႈၶႃႈတၼ်းႁႃဢၼ်ၶိုၵ်ႉၶိုၵ်ႉ ၵေႃႈတေလႆႈဢၼ်ၶိုၵ်ႉၶိုၵ်ႉ ပေႃးၶႃႈဢမ်ႇတၼ်းႁႃ ယၢင်ႇတႄႉဝႃႈၵေႃႈ ထွမ်ႇၵႂၢမ်းထွမ်ႇတြႃးၵၼ်ၵႂႃႇၼႆၶႃႈၼေႃႈ။ 24 25 2 ဝၼ်းၼႆႉ ပဵၼ်တွၼ်ႈၵၢၼ်တၢင်းႁူႉႁွပ်ႈတူဝ် ယဝ်ႉၵေႃႈ ပေႃးဝႃႈ 27 29 မႃးၵေႃႈ သမ်ႉၶိုၼ်းမႃးထွမ်ႇဢပုမ်ႇသွၼ်ၸႂ်ၼႆၶႃႈ။ ပုၼ်ႈတႃႇၶၢႆၶူဝ်းတႆးတႄႉၵေႃႈ တေပဵၼ်လိူၼ်ၼႃႈပုၼ်ႉၶႃႈၼေႃႈ ၸင်ႇတေမႃးၶၢႆထႅင်ႈၵမ်းၶႃႈ။ ၸူဝ်ႈလိူၼ်ပႆႇသဵင်ႈၼႆႉ တေၶၢႆထီႇၶႃႈ ဢေႃႈ ၶၢႆထီႇ ၽႂ်တေၶႂ်ႈၸၢမ်းၵၢမ်ႇထီႇ ၽႂ်တေပွၵ်ႈ ၽႂ်တေတိူဝ်ႉ 15,000 သႅၼ် 10,000 သႅၼ် 5,000 သႅၼ် 2,000 သႅၼ် 3,000 သႅၼ် ႁူဝ်ၶႃႈၼႃႇ။ သူးမၼ်းၵေႃႈမီးၼမ်ၵျႃႉၶႃႈ ဢေႃႈ ၵေႃႈယူႇတီႈႁဝ်းၶႂ်ႈၸၢမ်းၵၢမ်ႇၵေႃႈ ၸၢမ်းတူၺ်းၼၼ်ႉၶႃႈၼႃႇၼေႃႈ။ ပေႃးပဵၼ်ဢၼ်တီႈသွင်သၢမ်တူဝ်တႄႉ ဢမ်ႇလဵၼ်ႈၶႃႈၼႃႇ ႁဝ်းလဵၼ်ႈပဵၼ်ဝႂ် ယဝ်ႉၵေႃႈပဵၼ်ထီႇဢၼ်တီႈထုၵ်ႇမႅၼ်ႈပၵ်းပိူင်ၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ပေႃးပဵၼ်မိူင်းထႆးၵေႃႈ ပိူၼ်ႈႁွင်ႉဝႃႈ สลากกินแบ่งรัฐบาล ถูกต้องตามกฎหมาย ၼၼ်ႉၶႃႈၼႃႇၼေႃႈ။ ဢၼ်ၶႃႈႁဝ်းၶၢႆၵေႃႈ ပဵၼ်ၸိူင်ႉၼၼ်ၶႃႈ။ ၵေႃႈၶၢႆပုၼ်ႈတႃႇတေႁႃ ၵႃႈၽၵ်းၵႃႈယိူဝ်ႈၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ၽုၺ်ႇသႅင်ႇဝႆႉယူႇသေတႃႉၵေႃႈ ပိူၼ်ႈဢမ်ႇပၼ်ၼင်ႈၵိၼ်ၼႂ်းသႅင်ႇၼႆၵေႃႈ မၼ်းဢမ်ႇလႆႈၶၢႆၶႃႈ။ ယဵၼ် 40 ဝၼ်း 20 ဝၼ်းၼႃႇၶႃႈ ယွၼ်ႉၼၼ် ဢမ်ႇလႆႈႁူဝ်မၢၼ်မၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈၵေႃႈ ႁႃငိုၼ်းၶႃႈ ႁႃငိုၼ်းတၢင်းၼွၵ်ႈ ပေႃးဝႃႈတၼ်းတၼ်းၼႆၵေႃႈ ၵႂႃႇၶၢႆၶူဝ်းတႆး။ မိူဝ်ႈလဵဝ်ၼႆႉ တင်းတိုၵ်ႉဝူၼ်ႉယူႇဝႃႈ တေဢဝ်သင်မႃးၶၢႆထႅင်ႈလီၼႆၼႃႇ။ ပီႈၼွင်ႉၶဝ်ၵေႃႈ ၸွႆႈပၼ်တၢင်းႁၼ်ထိုင်မႃးၶႃႈၼႃႇဝႃႈ ၶႂ်ႈလႆႈသင် ၶႃႈတေလႆႈဢဝ်ဢီႈသင်မႃးၶၢႆ ႁႂ်ႈပီႈၼွင်ႉၶဝ်ပၼ်ႁႅင်းၼၼ်ႉၼႃႇၼေႃႈ။ ပေႃး ပေႃးဝႃႈ ပီႈၼွင်ႉၶဝ် ပၼ်ႁႅင်း ၵေႃႉဢိတ်းၵေႃႉဢွတ်းၼႆၵေႃႈ ၶႃႈၵေႃႈ တေယူႇလွတ်ႈလႆႈၵႂႃႇ၊ ၶႃႈတေမီးႁႅင်းၸႂ်မႃးလိူဝ်သေၼႆႉ ယဝ်ႉၵေႃႈ ၶႃႈတေပျေႃႇ ၶႃႈတေမီးတၢင်းသိူဝ်းလိူဝ်ၼႆႉထႅင်ႈ။ မိူဝ်ႈလဵဝ်ၼႆႉ ပႆႇပေႃးမီးတၢင်းသိူဝ်းၼႆဝႃႈ။ ဢမ်ႇၶႂ်ႈၼွၼ်းၶႃႈ ပီႈဢွၼ်ၶမ်း။ ႁဵတ်းသင်ၶမ်းၼႆႉ ႁဝ်းပႆႇၶႂ်ႈၼွၼ်း ၼေႃႈ။ Good night ၶႃႈ။ ၼႃႇ ၸိုဝ်ႈၾဵတ်ႉဝႃႈ ဢမ်ႇႁၵ်ႉၽႂ်လႄႈယဝ်ႉ လိူဝ်သေသူဝႃႈ။ ဢူဝ်းႁူဝ်း ၶႃႈၵေႃႈတေလူႇၶႃႈ။ ဢူဝ်းၶေး ပေႃးၼၼ်ၼႆ ႁဝ်းတေတၵ်ႉၵႂႃႇၼႂ်း မႅတ်ႉသဵၼ်ႇၵျႃႇ ၶႃႈၼႃႇ။ ပုၼ်ႈတႃႇပီႈၼွင်ႉၶဝ် ၸိူဝ်းဢၼ်ၶႂ်ႈလူႇ တႃႇႁဝ်းတေသၢင်ႈႁွင်ႈၼမ်ႉပၼ် ၼွင်ႉၼွင်ႉႁဝ်းၶဝ် တီႈႁူင်းႁဵၼ်းပရႁိတ ၼွင်ၽႃ ဝဵင်းၶူဝ်ၶမ်းၼႆႉၼေႃႈ။ ႁဝ်းတေသႂ်ႇၸိုဝ်ႈမၼ်းဝႃႈ တၢင်းလီၽူႈပၼ်ႁႅင်း ယိင်းႁိူၼ်းၶမ်းလႅင်း တင်းသဵင်ႈ။ တေသႂ်ႇၸိုဝ်ႈတင်းၸိူင်ႉၼႆတင်းၼိူဝ် ယဝ်ႉၵေႃႈ လၢႆးယွႆႈယႃႉမၼ်း ၽႂ်လူႇၵႃႈႁိုဝ်ၵႃႈႁိုဝ်ၼႆတႄႉၵေႃႈ တေသႂ်ႇၼႂ်းပပ်ႉႁေၵေႃႈ ဢၢပ်ႈပၼ်ၸဝ်ႈသြႃႇၶဝ် တေၸွင်ႇၼႆၶႃႈၼေႃႈ။ ႁဝ်းမီးတၢင်းသိူဝ်းၸႂ်တႄႉၼၼ်ႉယဝ်ႉ။ လႆႈငိၼ်းဝႃႈ ပီႈၼွင်ႉၶဝ်တေလူႇ တေႁူမ်ႈႁွမ်းလူႇၸွမ်းၵၼ်ၼႆၶႃႈၼေႃႈ။ မီးတၢင်းသိူဝ်းၸႂ်ၶႃႈ။ โอเค ถ้าอย่างนั้นเราลากันแค่นี้ก่อนเนาะ ทำไมแฟนๆ ยังเข้ามากันเรื่อยๆ อ่ะ မိူဝ်ႈလဵဝ်ၼႆႉ မီးၵူၼ်းတူၺ်းယူႇ 2280 ပၢႆ တီႈၼႂ်းၾဵတ်ႉ လႄႈ တင်းၼႂ်းပဵတ်ႉ သွင်ဢၼ်ၼႆႉၶႃႈၼေႃႈ။ တီႈၼိူဝ်ယူႇထုပ်ႉၼႆႉ ပႆႇပႃးၶႃႈၼႃႈ။ တီႈၼိူဝ်ယူႇထုပ်ႉၼႆႉ မီးၵူၼ်းတူၺ်းလၢႆၵေႃႉၼႆၶႃႈ ဢမ်ႇႁၼ်ၶႃႈ။ ဝၢဝ်း ဢူဝ်ႇၶေႇၶႃႈ ပေႃးၸိူင်ႉၼၼ်ၼႆၵေႃႈ ၵုတ်ႉၼၢႆႉၶႃႈ ၼွၼ်းလပ်းၾၼ်ဝၢၼ် ၵူႈၵေႃႉၶႃႈၼေႃႈ။ ၸင်ႇၶိုၼ်းႁူပ်ႉၵၼ်မႂ်ႇ ဝၼ်းသဝ် ဝၼ်းတိတ်ႉၶႃႈၼႃႈ။ ပၢႆႉပၢႆး မႂ်ႇသုင်ၶႃႈ ၼွၼ်းလပ်းၾၼ်လီ ၵူႈၵေႃႉၶႃႈ။